ၵေႃႈယွၼ်းၵႂၢမ်းမႃး တင်းမူတ်းတင်းသဵင်ႈလႄႈ ၵေႃႈမႃးပၼ်ဢဵၼ်ပၼ်ႁႅင်း ပႂ်ႉထွမ်ႇပႂ်ႉယိၼ်းသေၵမ်းၶႃႈ။ သင်ဝႃႈၼႆလႄႈ မိူဝ်ႈၼႆႉ ၶဝ်ပဵၼ်မိုဝ်းလီဝၼ်းၼႃႈၵွင် သင်ဝႃႈမိူဝ်ႈၼႆႉဝၼ်းၼႆႉ ၶဝ်ပဵၼ်မိုဝ်းလီဝၼ်းၼႃႈၵွင် ယၢမ်းၽွင်း ယၢမ်းၽွင်း မင်ႇၵလႃႇၵတႃႇ သိုၼ်ႇဢေႇယဵၼ်ဢိူၺ်း။ သင်ဝႃႈၼႆလႄႈ ၶမ်ႈၼႆႉၶိုၼ်းၼႆႉတႄႉ ၶမ်ႈၼႆႉၶိုၼ်းၼႆႉတႄႉ ၶိူဝ်းဢွင်ႇဢွင်ႇ ၶိူဝ်းပီႈၸဝ်ႈ တၵ်းတေၶႂ်ႈတူၺ်း ငိုၼ်းမၼ်းတွႆႇတွႆႇ ႁွႆးမၼ်းဢိတ်းဢိတ်း ဢွတ်းဢွတ်း ၵေႃႈၼေႃႈ ၵႆႉႁၼ်လႄႈ တၢင်းႁဵၼ်း။ ယၢမ်းမႃးၶမ်ႈမႃးၶိုၼ်းၼႆႉ ယၢမ်းမႃးၶမ်ႈမႃးၶိုၼ်းၼႆႉ ၶိူဝ်းၵေႃႈပဵၼ်ပီႈၸဝ်ႈ သၢင်ႈမိူင်းၼမ်ႉၵဝ်ႇၼႆႉသေလႄႈ ဢူၺ်း လႆႈႁူႉလႆႈယိၼ်း သၶိၼ်ႇသတၢင်ႇ ႁၵ်ႉၼၢင်းၼွင်ႉမိူင်းလၼ်ႇၶမ်း ႁွတ်ႈဢႃႈပွႆးႁွတ်ႈလမ်း ပီႈမီးၶေႃႈၵႂၢမ်း မွၼ်းယွၼ်းတွၼ်ႈထႃႇမႃးလဝ်ႈ။ သင်ဝႃႈယိင်းႁွတ်ႈၼွင်ႉၶမ်ႈမႃးၼႆႉ သင်ဝႃႈသႅင်ၼုမ်ႇယိင်းႁွတ်ႈၼွင်ႉၶမ်ႈမႃးၼႆႉ ပီႈၸဝ်ႈယွၼ်းၼႃႈပိုင်ႈယႂ်ႇယႂ်ႇဝႃႈ ပီႈၸဝ်ႈယွၼ်းပိုင်ႈယႂ်ႇယႂ်ႇၵႂႃႇ ပေႃးမႃးယိင်းႁွတ်ႈၼွင်ႉပီႈ ယၢမ်းမႃးၶမ်ႈၶိုၼ်းၼႆႉၼေႃႈ သမ်ႉမုတ်ႉသုတ်းမႃး ယူႇၸူးဢိူမ်ႈၸမ်မႃး။ လဝ်ႈဝႃႈ ၶွင်ပိူၵ်ႇၶိူဝ်းၵေႃႈ ပဵၼ်ပီႈၸဝ်ႈသၢင်ႇ ပလၢတ်ႈတိူင်း တွၼ်ႈမိူင်းၼႆႉ မွင်းဝႃႈမွင်း ႁၵ်ႉ ပီႈၸိုင်ႈၵၼ်လွမ်ၶိုၼ်ႈၸွင်ႇ တိတ်းထၢၼ်ႇၵၢဝ်ႇ ၶွင်ၶိူဝ်းပီႈထွမ်ႇၶၢဝ်ႇ ယိင်းဢႃႈၼွင်ႉ သေမိူဝ်ႈဝၼ်းၼႃႈလႂ် ၼွင်ႉၼေႃႈ။ သင်ဝႃႈၼႆလႄႈ သႅင်ၼုမ်ႇၼွင်ႉ ပီႈလႄႈ ၶမ်ႈၼႆႉ ၼွင်ႉပီႈမႃးပွႆးမႃးလၢမ်းၼေႃႈ ၼွင်ႉပီႈမႃးႁဵတ်းၵႂၢမ်းၼႆႉ ၼွင်ႉပီႈမႃးပွႆးမႃးလၢမ်းၵေႃႈၼေႃႈ ပီႈတေထၢမ်သၢမ်ယိင်းလဝ်ႈ ၸွင်ႇဢၼ်ၼွင်ႉပီႈတွင်းပိုၼ်း ၸွင်ႇဢၼ်ၼွင်ႉပီႈတွင်းၶိုၼ်း ၵႂၢမ်းႁဝ်းႁႃးယိင်းလဝ်ႈ ႁၢင်ႈသၢင်ႈဢႃႈတွၼ်ႈ မိူင်းလၼ်ႇၶမ်းမႃးၵႆဢိူဝ်ႈ။ သင်ဝႃႈၼႆလႄႈ သႅင်ၼုမ်ႇမွၼ်ႇယိင်းၼွင်ႉ ပီႈလႄႈ ၶမ်ႈၼႆႉ ၶမ်ႈၼႆႉ ဢွင်ႇၶိူဝ်းတေငႅဝ်းငႅဝ်း ပဵၼ်မႅဝ်းၵေႃႈ မွင်းဢႃႈၶႆႈဢႃႈ ပီႈမွင်းသႅင်ၼုမ်ႇဢွၼ်ႇ ယိင်းၼွင်ႉသဝ်းသၢင်ႈမိူင်း လၼ်ႇၶမ်းမႃးၵႆဢႃႈ ယိင်းႁဝ်းၵေႃႈ သဝ်းသၢင်ႈမိူင်းၼႆႉသေလႄႈ လွမ်ပႂ်ႉမုင်ႈပႂ်ႉမွင်း ပႂ်ႉႁူမ်ႈပႂ်ႉပွင် ၼွင်ႉၸဵပ်းမိူဝ်ႈလႂ်ယဝ်ႉ ဢူဝ်း ဢၵျွင်းၼွင်ႉႁဝ်း ၸၢင်ႈလႅၼ်ႈၵျေႃႉၵႂၢမ်း ႁၢင်ႈလီႁၢင်ႈငၢမ်း ၼွင်ႉပီႈႁဵတ်းႁႂ်ႈၸႂ်ၵေႃႈၶိူဝ်း ႁၢင်ႈပေႃးတၼ်းတေလူႉတေပင်း ဢူဝ်း ဢၵျွင်းဝႃႈသႅင်ၼွင်ႉ မႃးယႃႉဢဝ်သဵၼ်ႈၸႂ်သဵၼ်ႈၶေႃး ပီႈပေႃးတၼ်းတေလူႉတေပင်း။ သင်ဝႃႈၼႆလႄႈ သႅင်ၼုမ်ႇမွၼ်ႇယိင်းၼွင်ႉ ပီႈလႄႈ ၶမ်ႈၼႆႉတႄႉ ၶိူဝ်းဢွင်ႇပီႈ သင်ဝႃႈၶမ်ႈၼႆႉတႄႉ ၶိူဝ်းဢွင်ႇပီႈတေတၵ်း ၶိူဝ်းဢွၼ်ႇပီႈတေၵွႆႈယွၼ်းၼႃႈယၵ်ႉ ပီႈတေၵွႆႈယွၼ်းႁၵ်ႉသူၵွႆႈယိင်း ဢူဝ်း ဢၵျွင်းၼိူဝ်ၶျေႃး ဢွၼ်ႇယိင်းၼွင်ႉလွမ်သၢင်ႈ။ ယိင်းဢႃႈၼွင်ႉဢိူၺ်းၼေႃႈ ၶိူဝ်းၵေႃႈပဵၼ်ပီႈႁဝ်းမုင်ႈမွင်း ၼွင်ႉယိင်းၼႆႉ မိူဝ်ႈၼႃႈႁၢင်ႈမိူင်းၵဝ်ႁဝ်း ဢၢပ်ႈတေလူႉပင်း ဢၢပ်ႈတေလူႉပင်း ဝႃႈဝၢင်း ၵၢၼ်ႁၵ်ႉၵူၼ်းၼေႃႈ ၼွင်ႉဢိူၺ်ၼေႃႈ သူၼႆႉ သင်ၸိူဝ်ႉမိူၼ်ၶူဝ်းပၢၼ်ၵၼ်လမ် ႁၵ်ႉၶမ်ႁၢင်ႈလဵဝ် ၼွင်ႉဢိူၺ်ၼေႃႈ ႁဝ်းပီႈယိၼ်း ဝႃႈၼေႃႈ သမ်ႉပေႃး လူၼ်ႉတူၵ်း ႁူင်းလူင်လိင်း သူမီးၵတိၵေႃႈ လဝ်ႈလူဝ်ႇလီလႆႈမီးသိၼ်ၼႃႇပီႈ။ ၸင်ႇဝႃႈၼႆလႄႈ ၼွင်ႉဢိူၺ် ပီႈၼႆႉ ယၢမ်းၼၼ်ႉတႄႉ ၼွင်ႉၵေႃႈႁႄႉဝႃႈ ပီႈသမ်ႉပိူၼ်ႈဢဝ်ငိုၼ်းတမ်း သဵင်ၼုမ်ႇဢိူၺ်။ ဢေႃႈၶႃႈ ပီႈၸၢႆးဢွင်ႇၶိူဝ်း။ ၸင်ႇဝႃႈၼႆလႄႈ ၼွင်ႉဢိူၺ် မိူဝ်ႈယၢမ်းၼၼ်ႉတႄႉ ပီႈသမ်ႉပိူၼ်ႈဢဝ်ငိုၼ်းတမ်း ၶမ်းဝၢင်း တၢင်းၵႃႉၵမ် ပၼ်ၼွင်ႉပီႈ တူၺ်းႁၼ်တၢင်းၽႂ် ၸိုင်ဝႃႈ ၼွင်ႉပီႈတၵ်းတေတမ်းမႃးၸႂ်တၢင်းၶိူဝ်း ဝၢၼ်ႈသူယၢၼ်ႁဝ်းမိူဝ်းယဝ်ႉၼေႃႈ ၼိူဝ်ၶွၼ်ႇလိုမ်းၼႃႈလိုမ်းလင်ႁႃသူ။ ဢေႃႈ ၼေႃႈယိင်းဢိူၺ်း ဢေႃႈ ၼေႃႈယိင်းဢိူၺ်း ဝၢႆးၼွင်ႉယၢၼ်ထုင်ႉတိူင်းလပ်းမိူင်း တွၼ်ႈၵဝ်ႇၼမ်ႉၶျွၼ်းၼႆႉ ၸဵမ်မိူဝ်ႈၵိၼ်လႄႈတင်းမိူဝ်ႈၼွၼ်း သဵၼ်ႈၼႃႈၸႂ်ၵေႃႈၶိူဝ်း ပီႈမၼ်းတဵၼ်ႈၶွၼ်ႈ တဵၼ်ႈၶွၼ်ႈႁွၼ်ၶဝ်ႈ ႁႂ်ႈၸွမ်းၼွင်ႉလဝ်ႈၼႆႉ ဢိူဝ်ႈ ပီႈ မိူၼ်ႁၢင်ႈမွၼ်လုၵ်ႈဢူင်ႇဢွၼ်ႇ ၶုၼ်ပီႈပေႃးယၢမ်း။ သင်ဝႃႈၼွင်ႉပီႈၼႆႉ မိူၼ်ၼွင်ႉပီႈလၢတ်ႈ တေႃႇပီႈႁဝ်း ဢိုမ်းႁိမ်းၵၼ်ၼႃႇၼေႃႈ ဢွၼ်ႇၼေႃႈ။ ယိင်းဢႃႈၵေႃႈ တၢင်းလၢတ်ႈတၢင်းယုမ်ႇ မၼ်းတုမ်ႉၸႂ်ပီႈၶိူဝ်းယိင်း မၼ်းၼႃႇတုမ်ႉၸႂ်ပီႈၶိူဝ်းယိင်း ထိုင်တီႈဢၼ်ၵေႃႈတီႈၵေႃႈတၢင်းယဝ်ႉ ထိုင်တီႈဢၼ်ၵေႃႈတီႈၵေႃႈတၢင်းယဝ်ႉၼေႃႈ ႁၵ်ႉၼၢင်း ၵႂႃႇႁၼ်မႅၼ်ႈငိုၼ်းၶမ်း။ ယၢမ်းမႃးၼႆႉ ၶိူဝ်းၵေႃႈပဵၼ် ပီႈမၼ်းၼႃႇ တႃႇလွမ်မုင်ႈမွင်း သူတွင်းၵူႈဝၼ်းၼႃႇ ၵူႈဝၼ်းၼႃႇၼေႃႈ သူဝႃႈၼေႃႈ ႁဝ်းဝႃႈတႃႇမွင်းမိူဝ်ႈ ဢၼႃႇၵၢတ်ႈၼၢင်းဢၼ်ၼႃႇ တူဝ်တၼ်းယဝ်ႉသေလႄႈ ၼၢင်းမိူဝ်ႈလဵၼ်ႈမိူဝ်ႈလႄႈ ၵျွင်းၼွင်ႉမီးၵေႃႈ ႁူမ်ႇႁၵ်ႉမိူင်း ၸဝ်ႈပွင် တေ လိုမ်းမႃးပႅတ်ႈတၢင်းဢွင်ႇၶိူဝ်း တွၼ်ႈမိူင်းၵဝ်ႇ ႁဝ်းဝူၼ်ႉၸွမ်းၼွင်ႉ ဢမ်ႇပျေႃႇၶိူဝ်းႁၢင်ႈပူၼ်ႉဢဝ် ဢိူဝ်ႈၼွင်ႉ။ ၸင်ႇဝႃႈၼႆလႄႈ သဵင်ၼုမ်ႇၼွင်ႉ ပီႈၼႆႉ ၶမ်ႈၼႆႉ ၼွင်ႉပီႈမႃးပွႆးၼေႃႈ ႁၵ်ႉၼေႃႈ ၵေႃႈႁၼ်ၼွၼ်းၼႃႈတွႆႇႁိမ်းၶၢင်ႈ ဢလူဝ်းပၢၼ်ပွင် ၵႃႈယႂ်ႇတၢၼ်ႇဢွၼ်ႇၼိူဝ်ၼွင်ႉ ယွၼ်းဢၶႂၢင်ႉဢလၢင်းဢလႄႇ ပွႆးၼႆႉမီးတႃႇလၢႆဝူင်ႈဝၼ်း ၵူဝ်မိူဝ်ႈ ၸင်ႇဝႃႈၼႆလႄႈ ၼွင်ႉဢိူၺ်း ၵူႈမိုဝ်ႉၵူႈဝူင်ႈၵူႈဝၼ်း တႄႉဢွင်ႇၶိူဝ်း ပီႈမၼ်းလွမ်ထွမ်ႇမႃးၶၢဝ်ႇ ၶမ်ႈၼႆႉ ၶမ်ႈၼႆႉၼေႃႈ မဝ်မဝ်ဢွင်ႇၶိူဝ်း ပီႈမၼ်းၵႅၼ်ႇလူမ်ဝႃႈမၼ်းၼႃႇလူမ်ၼေႃႈ ၼႂ်းသဵၼ်ႈၼႃႈၸႂ်ပီႈႁၼ်ၼွင်ႉယိင်းယဝ်ႉ ၼႂ်းသဵၼ်ႈၸႂ်ပီႈႁၼ်ၼွင်ႉယိင်းယဝ်ႉ ၸွင်ႇၼွင်ႉၸိုင်သမ်ႉမီးၵေႃႈထိင်းပႅတ်ႈႁဝ်း ပီႈၵူၺ်းဝၼ်းၵႆၵိၼ်လဝ်ႈမဝ် တႃႇပဵၼ်ႁႃႁူဝ်ၵႃႈပုင်ႇ။ ၸွင်ႇဝႃႈၼွင်ႉပီႈသမ်ႉတႃႇလႆႈၵိၼ်လီၼွၼ်းၼႃႈဢုၼ်ႇဝႃႈ ၸွင်ႇၼွင်ႉပီႈသမ်ႉတႃႇလႆႈဢၼ်ၵိၼ်လီၼွၼ်းၼႃႈဢုၼ်ႇ ထူပ်းပႃးႁူပ်ႉ ထူပ်းပႃးႁူပ်ႉ ၽၵ်းၵႃႈပၵ်းပႃႇၽုၼ်ႇ ႁုၼ်ႇမုၼ်းၼၼ်ႉၼႃႇ ယႂ်ႇမႅၼ်ႈဝႃႈမႅၼ်ႈယဝ်ႉၼေႃႈ ဢွၼ်ႇၼေႃႈ။ ယႃႇမႃးတေႃႈလဵဝ်ၼႆႉ ယႃႇမႃးတေႃႈလဵဝ်ၼႆႉ ဢေႃႈ ၸွင်ႇၼွင်ႉမီးၵေႃႈႁၵ်ႉၵေႃႈပႅင်း ဢွၼ်ႇၼႂ်းၽၢၵ်ႇၵၢင် ယိင်းဢႃႈၼွင်ႉဢိူၺ်းၼေႃႈ ယိင်းဢႃႈၼွင်ႉဢိူၺ်းၼေႃႈ ၸိုင်ၼွင်ႉႁဝ်းဝႃႈ ထုင်းလုၵ်ႈမႃးၼႃႈတႆး ငိုၼ်းၶႆႈၸႅတ်ႈၸၢင်ႇမၢၼ်ႈ သၢႆသဵၼ်ႈတၢင်းႁၵ်ႉသူလႄႈႁဝ်းၼႆႉ ဝၼ်းပူၼ်ႉမႃးၼေႃႈ သူၼေႃႈ ၸိုင်ဝႃႈယိင်းၼွင်ႉႁဝ်းဝႃႈ ႁိဝ်ပဵင်းႁႂ်ႈတၢၼ်ႇၼႃႈတၢၼ်ႇ ပေႁႂ်ႈမၼ်းၵၢၼ်တၢင်းလႄႈ ၸိုင်ၼွင်ႉယိင်းဝႃႈႁင်း ပီႈၼွင်ႉဢွင်ႇၶိူဝ်းႁၵ်ႉတမ်ၸႂ်ၼႆၼွင်ႉ ၼႆၼွင်ႉ။ လႄႈ သႅင်ၼုမ်ႇၼွင်ႉပီႈလႄႈ ၸင်ႇဝႃႈၼႆလႄႈ သႅင်ၼုမ်ႇၼွင်ႉပီႈလႄႈ ပိူၼ်ႈဝႃႈ မၢၼ်ႈသုၵ်ႉမိူင်းၵဝ်ႇ ႁၵ်ႉၼႃႈၵဝ်ႇၼဝ်ႈၽိတ်းၽူၼ် ၵူၼ်းၼႃႈၸူၼ်လူလၢႆ ဢဝ်တၢႆၽၼ်းၵျၢမ်း ပိူၼ်ႈၼႃႈၸိုင်တိုၵ်းၵၼ်တေႃႇၵၼ် ဝၢၼ်ႈမိူင်းပေႃးႁၢမ်းၵေႃႈ ၶိုပ်ႈပိမ်ႇပႆ ၸႂ်သုၵ်ႉတၼ်ႇၼုမ်ႇၼွၼ်း သႅင်ၼွင်ႉႁဝ်း သမ်ႉမိူဝ်ႈၵႂႃႇဢဝ်ပိူၼ်ႈၼွၼ်း ၸင်ႇဝႃႈၼႆလႄႈ ယိင်းႁိုဝ်ပီႈလႄႈၵမ်းၼႆႉ ၸင်ႇဝႃႈၼႆလႄႈ ယိင်းႁိုဝ်ပီႈလႄႈၵမ်းၼႆႉ ႁူႉယူႇၶူမ်ၶူမ်ၶၼ်ၶၼ် မဵဝ်းမုၵ်ႉမဵဝ်းမၼ်း ၼွင်ႉၸွင်ႇၶိူဝ်းပီႈႁဝ်း ဢေႃႈ။ ၶူမ်ဢိူဝ်ႈႁဝ်း ၶူမ်ဢိူဝ်ႈႁဝ်း ၼွင်ႉလဝ်ႈပီႈဢိူဝ်ႈၼေႃႈ ၸွမ်းဢႃႈလူဝ်ႇယိင်းၼွင်ႉလိုမ်း ပႅတ်ႈပွတ်းလၢတ်ႈတိူင်း တွၼ်ႈၼႃႈမိူင်းၼႆႉသေယဝ်ႉ ဢေႃႈ ၸွင်ႇၼွင်ႉမီးၵေႃႉႁၵ်ႉၵေႃႉပႅင်း ၶမ်ႈလႅင်း ၶမ်ႈလႅင်း ပျေႃႇၸႂ်ၼွင်ႉပေႃးၵီႈသူၺ်ႇယႃႇသူၺ်ႇ။ ၸင်ႇဝႃႈၼႆလႄႈ ၼွင်ႉဢိူၺ်း ပီႈၼႆႉ ၶမ်ႈၼႆႉ ၼွင်ႉပီႈမီးယူႇတႄႉၼႄႇ ဢမ်ႇၼၼ် ၼွင်ႉပီႈပႆတေလႆႈပႆ တင်ႈၼႄတေႃႇ ယိင်းႁၵ်ႉၼွင်ႉ ယိင်းႁၵ်ႉၼွင်ႉ ၶႅၼ်းတေႃႈ ယိင်းၼွင်ႉႁဝ်း ၽေဢွၵ်ႇမႅင်ႇ ၼႄပိူၼ်ႈၵူၼ်းထွမ်ႇသေလႄႈ ၵူၼ်းတူၺ်း ၵူဝ်ယႃႇၵေႃႈ ၶိူဝ်းပီႈမၼ်းၼႃႇ တႄႉယၢမ်းၶမ်ႈၶိုၼ်းၼႆႉ သူဝႃႈ ၸူမ်းၵေႃႈမီး ၶီၵေႃႈလေႃး ၼိူဝ်ၶျေႃးဢၼ်လွင်ႈၸူမ်းတႄႉၸူမ်းဝႃႈ ႁဝ်းဝႃႈလႆႈႁၼ်ၼႃႈယိင်းဢိူဝ်ႈသူၼေႃႈ ဢၼ်ၼႃႈလွင်ႈၶီတႄႉတိုၼ်းတေႃႇၶီဝႃႈ ယိင်းၼွင်ႉမီးၵေႃႉၶႃႈလင် ပီႈဢိူၺ်း ၵႂႃႇမႃးဢုၼ်ႇဢုၼ်ႇ ယူႇဝႃႈၼေႃႈ ဢွင်ႇၶိူဝ်း ပီႈမိူင်းၼမ်ႉၵဝ်ႇၼႆႉ ဢမ်ႇမႃးသုၼ်ႇ ပွင်ႁူမ်ႈလေႃး သူၺ်ႇ တႅၼ်းတုမ်ႉၶိုၼ်း လႄႈလိုၼ်းၼုမ်ႇၼုမ်ႇမွၼ်း ပေႃးႁၵ်ႉဢေႇယႃႇ လူဝ်ႇၵေႃႈပီႈ။ သတိ ယိင်းသႅင်ၼုမ်ႇမိူဝ်ႈၼႆႉ ၶမ်ႈၼႆႉၶိုၼ်းၼႆႉ ပီႈတႄႉ ၼႃႈႁၢင်ႈ ၵၢင်ၸႂ်ဢွၼ်ႇဢွင်ႇၶိူဝ်းပီႈၼႆႉၼႆႉ ၸူမ်းယူႇၵေႃႈမီး ၶီၵေႃႈပႃး ၼွင်ႉယိင်းဢိူၺ်းၼႆႉ လႆႈႁူပ်ႉလႆႈႁၼ်ၼွင်ႉၼႂ်းသၽၢင်ပၢင်ပွႆး ပၢင်ၼႆႉၼႆႉ ဢၼ်ပီႈလႆႈႁၼ်မႅၼ်ႈဝႃႈ ၵေႃႉႁၵ်ႉၵဝ်ႇ ဢၼ်ပီႈမႃးၶိုၼ်းယဝ်ႉ ၼႆတႄႉ ပီႈမီးတၢင်းၸူမ်းတၢင်းသိူဝ်းယူႇၼႆႉ ပေႃးပီႈမႃးဝူၼ်ႉဝႃႈ ၼွင်ႉမီးၸဝ်ႈမီးၸွမ်ယဝ်ႉၼႆတႄႉ ၵၢင်ၸႂ်ဢွင်ႇၶိူဝ်းၼႆႉ တေၶၢတ်ႇဢဝ်ၼွင်ႉယိင်းဢိူၺ်း တႅၼ်းၶိုၼ်းပႆလႄႈၼွင်ႉ ဢမ်ႇမၢၼ်ႇတႄႉႁႃႉ ဢမ်ႇမၢၼ်ႇတႄႉႁႃႉၼႆ ပီႈတေတေႃႇထွမ်ႇပႆယိၼ်းၼႂ်းသဵင်ၼုမ်ႇဢိူၺ်း။ ဢေႃႈၶႃႈ ပီႈၸၢႆးဢွင်ႇၶိူဝ်းၼႆႉ ၵႃႈၵွၼ်ႇပူၼ်ႉၶိုၼ်းပၢၼ်လင်မႃးတႄႉ ၶၢဝ်းယၢမ်းမၼ်းၼွင်ႉ လႆႈမႃးမူၼ်ႈမႃးပျေႃႇ လႆႈမႃးၵျေႃႇသဵင်တဵင်းမိူင်းပီႈဢဝ်ၶဝ်ယူႇၵူႈပွၵ်ႈၵူႈၵမ်းၼႆႉ လွင်ႈဢၼ်ပီႈပၢၵ်ႇဝႃႈ ၵႂၢမ်းဢၼ်ၶေႃႈသွင်ၵမ်းၼႆႉ မၼ်းတုမ်ႉတိူဝ်ႉ မၼ်းႁိူဝ်ႉၸႂ်ဢၼ်ၼွင်ႉၵႃႈႁိုဝ်ၼႆ ပီႈဢိူၺ်း ၽႂ်လႅၼ်ၽႂ် ၽႂ်ႁၵ်ႉၽႂ် ၽႂ်လိုမ်းၽႂ် ဝႃႈၼၼ် ပီႈဢိူၺ်း။ လၢတ်ႈလႄႈ လၢတ်ႈလႄႈၼွင်ႉဢိူၺ်း။ ၼႆႉၼႆႉ ပီႈဢိူၺ်း မိူဝ်ႈၵႆႈ ၼႆႉၼႆႉ ပီႈဢိူၺ်း မိူဝ်ႈၵႆႈ ပီႈဝႃႈသင်ၵေႃႈ ၶုၼ်မေႃမၢင်သႃႇ ၼႆႉၼႆႉ ပီႈဢိူၺ်း မိူဝ်ႈၵႆႈ ပီႈဝႃႈသင်ၵေႃႈ ၶုၼ်မေႃမၢင်သႃႇ လၢတ်ႈမႃးၼိုင်ႈၵမ်းၼိုင်ႈၵမ်း မႄႈမိူင်းလၢၼ်ႉၶမ်း သူပေတွၵ်ႇသႂ်ႇၼေႃႈ။ ၼႆႉၼႆႉ ဢွင်ႇၶိူဝ်းပီႈၼႃႇ လွင်ႈၸိၵ်းလႄႈ ဢမႃႇသေၼေႃႈ ပီႈႁမ်ႉထၢမ်ၼွင်ႉမဵဝ်းလႄႈ ၸႂ်ပီႈႁဝ်းၼႆႉ ဝႅၼ်ၽိုၵ်း ဝႅၼ်ၽၵ်းပီႈ ၸႂ်တၵ်းၼႄပီႈၼွင်ႉ ဢမျႃးႁၢင်ႈပေႃး ၸွတ်ႇတဵမ်တေႃႇတၢင်းမိူင်း။ ၼႆႉၼႆႉ ပီႈဢွင်ႇ ပီႈၼွင်ႉ ပီႈတေလၢတ်ႈၸႃႇ သိုဝ်ႈသိုဝ်ႈ ၶေႃႈသိုဝ်ႈလႅင်းမၼ်း ပေႃးတၼ်းၵိၼ်ယႃႈ မေႃပီႈၸဝ်ႈ ဢေႃႈ ပိူၼ်ႈမိူဝ်းၽိုၼ်ႉၼႃႈတိုၵ်းၵႃႈ ပိူၼ်ႈမိူဝ်းၸူးသိၵႃႈ ပိူၼ်ႈမိူဝ်းလႆႈ ပေႃးမႂ်းမႂ်းၼွႆႉပီႈ သူႁၵ်ႉဢၢႆႈ ပီႈတေၸၢင်ႈႁဵတ်းႁိုဝ်ၼႃႇ ႁဝ်းႁၵ်ႉသူၼႃႇၶမ်းပီႈ ဢေႃႈ တေၸၢင်ႈႁဵတ်းႁိုဝ်လႃႇ ပီႈဝႃႈ ပီႈဝႃႈၼေႃႈ။ ၼႆႉၼႆႉ တူၺ်းၵၼ်လူး ၶိုၼ်းပီႈၼႃႇ သုတ်းၸီႉသႂ်ႇ ပီႈ သုတ်းၸီႉသႂ်ႇ ယူႇပႃႇတၢင်းသႂ်ႇလႄႈ ၸိင်ႇသႅင်ၼွင်ႉၵမ်မၼ်းၼိုင်ႈၸႂ်ၵဝ်ဢႆႈ။ ၼၼ်ႉၼႄႇ ၶမ်ႈၼႆႉၵေႃႈ မၼ်းပီႈၵဝ်မႃးမွၵ်ႇဢႃႈ ဢွၵ်ႇဢႃႈ ၸႂ်ဢွၵ်ႇၶွၼ်ႈလႃႈတႄႉတႄႉ ဢမ်ႇၼၼ်ၵေႃႈ ၸႂ်ၵႄႈယွၵ်ႇလဵၼ်ႈၼႄ ၸႂ်ၼွင်ႉယိင်း ၵႅမ်ပၼ်ငဝ်း။ ဢၼ်ၼႃႇ ပီႈၼႆႉဝႃႈသႅင်ၼွင်ႉ ဢၼ်ပီႈၼႆႉဝႃႈသႅင်ၼွင်ႉ ဢဝ်ၵေႃႉၵိုၵ်းႁွမ်ၶၢင်ႈ ဢၼ်လႃႈႁွမ်ပၢင် ပီႈဢၢႆႈယွတ်ႈလွင်ႈ ပႆႇႁၼ်ၺႃးယူႇ ပီႈႁၼ်ၼႃႇၺႃး။ ၼႆႉၼႄႇ ဢွင်ႇၶိူဝ်းပီႈ ပိူၼ်ႈဝႃႈယူႇၼႃႇ ပီႈဢွင်ႇၶိူဝ်းပီႈ ပိူၼ်ႈဝႃႈယူႇၼႃႇ ၶီႈၶႃႈၼွင်ႉဢွၼ်ႇ ပီႈသဝ်းဝႆႉတၢင်းၼိုင်ႈ ဝႃႈပီႈၸဝ်ႈ ဢေႃႈ ပီႈသဝ်းဝႆႉတၢင်းၼိုင်ႈ ထွမ်ႇၶၢဝ်ႇ လၢဝ်လွင်ႈလႄႈလၢင်း သတ်းတၢင်းၼႆႉ ပေႃးဝႃႈဢမ်ႇၸဵမ်ၸႂ် တီႈၼႆႈၸႂ်ဢႃႈ ပီႈလၢတ်ႈလႃႈလႃႈ။ ႁၵ်ႉပီႈ ႁဝ်းၼွင်ႉၼႆႉၵေႃႈ ဢၢႆပီႈၼွင်ႉဢမျႃး ၵႃႈတၢင်းသဵင်မႃး ပႂ်ႉသုၵ်ႉၼင်ႈၼွၼ်း ပီႈၸဝ်ႈ မႃးပႂ်ႉသုၵ်ႉၼင်ႈၼွၼ်း ပႂ်ႉတွင်းၶေႃသူပ်းလႄႈ ၵႂၢမ်းပီႈမႃး ဢွၼ်ဝွၼ်းၶဝ် ႁေမႃးသႅင်ၼွင်ႉယိင်း ပီႈမိူဝ်းႁူမ်ႈပွင်မၢဝ်ႇ ၶုၼ်ပေႃႈႁိူၼ်း ပိူၼ်ႈမႃးႁူမ်ႈၵိၵ်းၵၼ်ၼႃႇ။ ဢမ်ႇၼၼ်ၵေႃႈ ႁဝ်းၼႆႉ ဢမ်ႇၼၼ်ၵေႃႈ ၼေႃႈ ၶမ်ႈၶိုၼ်းၼႆႉ ၼေႃႈ ၼွင်ႉၼွၼ်းၽၼ်ၼႃႇ တေႃႈ တေႃႈၼေႃႈ။ သႅင်ၼွင်ႉယိင်း ၵူႈမိူဝ်ႈ ပီႈၸဝ်ႈၶဝ်ၵေႃႈ ထွမ်ႇၶၢဝ်ႇထွမ်ႇငၢဝ်းၼေႃႈ ၵူႈမိူဝ်ႈၵူႈဝၼ်းလႄႈ ၵူႈၼႃႈၼွင်ႉၵေႃႈ သဝၼ်ၼႆႉ တေဢွၵ်ႇၶိုၼ်းၵေႃႈ ပဵၼ်ပီႈၼႃႇ ၵမ်းၼိုင်ႈၵေႃႈ ပီႈဝႃႈၼွင်ႉပီႈမီးၽူဝ်ၼေႃႈ သွင်ၵမ်းၵေႃႈ ပီႈဝႃႈၼွင်ႉပီႈမီးၽူဝ် လီၵူဝ်ၵူၼ်းၸၢႆးသူပီႈ တူၵ်းတႃႇသူဢဝ်လုၵ်ႈဢဝ်မေး တေၸၢႆးပိမ်ႇလၢတ်ႈတႃႇပီႈၶွင်ၶုၼ်ၼႆႉ။ ဢွင်ႇၶိူဝ်းၵေႃႈ ပဵၼ်ပီႈၼႃႇ ပိမ်ႇတၢပ်ႈလေႃးလၢတ်ႈယဝ်ႉ ပီႈပိမ်ႇလႄႈ မီးၵၢမ်ႇသီလႄႈ မီးမူၼ်းၼႃႇ ပိမ်ႇထႅၵ်ႈၵိင်ႇတၢၼ်ႇ သႅင်ၼွင်ႉမိူဝ်းၶၼ်ၼွၼ်း လႆႈၵွမ်ႇသူပီႈ ပေႃးဢုၼ်ႇႁုၼ်ႇႁွၼ်ႇ ၼႆၵေႃႈၶႃႈမႂ်း ၼႆၵေႃႈၶႃႈမႂ်းၼေႃႈ တွၼ်ႈသူတွၼ်ႈႁဝ်း ယႃႇပေၼႄလႄႈ ပီႈပေၼႄ။ ဢႃႇ ပီႈၸဝ်ႈ ၸၢႆးၵေႃႈပဵၼ်ပီႈၸဝ်ႈ ဢေႃႈ ပိူၼ်ႈပီႈသီႇၼႄ ဢၵေႇမႄႈမိူင်းလၼ်ႇၶမ်းမႃး ပီႈလႆႈမီးၶေႃႈသွပ်ႇ ၶေႃႈၵႂၢမ်းမႃးဢွၼ်ၼႃႇ ပၼ်ၵတိၵတေႃး ယဝ်ႉယိင်းၼွင်ႉလႅၼ်ၼွင်ႉၵျေႃႇ ပီႈတႃႇသေ ဢေႃႈ တူၵ်းတႃႇပီႈပွင် တေပဵၼ်ၼႃႈႁိူၼ်း ၼႃႈယိူဝ်း တေၸၢႆးပိမ်ႇလၢတ်ႈၸူးၵၼ်လႃႈ ပီႈဝႃႈ ပီႈဝႃႈၼေႃႈ။ ၼႆႉၼႆႉ တူၺ်းၵၼ်လူး ဢွင်ႇၶိူဝ်းၵေႃႈပဵၼ်ပီႈ မိူၼ်ၼွင်ႉပီႈမႃးမူၼ်ႈမႃးပျေႃႇ ၼွင်ႉပီႈမႃးၵျေႃႇမႃးသႃ ပီႈၼွင်ႉဢွၼ်ႇပီႈႁဝ်းဝႃႈယူႇၼႃႇ ဢမဵဝ်းၶႂႃၵၼ် ၵေႃႉတီႈၵေႃႉတၢင်း ၼႂ်းၶမ်းယွတ်ႈယၢင်ႈဢွၼ်ႇသွင်ယႄႇ ပေႃးမႆႈမႆႈၼႆ ပီႈၸၢႆး ပီႈႁဝ်းယႃႇပေထွမ်ႇၵႂၢမ်းပိူၼ်ႈမႃးၶႃႈမႃးၶၢႆၼႆ။ ဢၼ်ၼၼ်ႉၵေႃႈ ၼွင်ႉလၢတ်ႈတႄႉၼေႃႈ၊ ဢၼ်ၼၼ်ႉၵေႃႈ ၼွင်ႉမီးလႅၼ်ထႅင်ႈၼေႃႈ ၼွင်ႉၼေႃႈ။ ၼႆႉတႄႉ ဢွင်ႇၶိူဝ်းပီႈ ပီႈပၢၵ်ႇဝႃႈႁင်းၼွင်ႉ သႅင်ၼုမ်ႇၼွင်ႉဢွၼ်ႇပီႈၼႃႇ ၽွင်းၼွင်ႉယိင်းပီႈမိူဝ်ႈယူႇၵႆၵႆ ၵႂၢမ်းၵဵဝ်ႇၵပ်းၼေႃႈ ပိူၼ်ႈတေတၵ်ႉၼေႃႈပီႈၼေႃႈ ၵႂၢမ်းႁၵ်ႉၼေႃႈ ပိူၼ်ႈတေယႃႉတေသေ ဢမဵဝ်း ၸႂ်ၽႂ် သူပီႈတၼ်းသိၼ်ၸႂ်သိၼ်ၶေႃး ပီႈယွတ်ႈၶဵဝ် ပီႈပဵင်းတွင်း ထွမ်ႇၵႂၢမ်းပိူၼ်ႈမႃးယႃႉတဝ်ႈသွၼ်း။ ၼႆႉတေတူၺ်းၵွၼ်ႇလူးပီႈ ၵေႃႈပဵၼ်ၵူၼ်းယၢၵ်ႈၵူၼ်းသေ ပီႈလႄႈၼွင်ႉ ဢမ်ႇလႆႈတေႁူမ်ႈၵၼ်ၵေႃႈဝႃႈ ပီႈၸဝ်ႈ ၵေႃႈပဵၼ်ၵူၼ်းယၢၵ်ႈၵူၼ်းသေ ပီႈဢၢႆႈၵမ်ၵႄႇ သႅင်ၼုမ်ႇၼွင်ႉဢွၼ်ႇ ပိမ်ႇၸၢင်ႈႁဵတ်းၸိူင်ႉၶႃႈ။ ဢေႃႈ ၼွင်ႉဢွၼ်ႇ ပိမ်ႇၸၢင်ႈဝၢႆႇၼႃႈသူ ပီႈႁဝ်းယဝ်ႉ ၼေႃႈ ၼွင်ႉဢွၼ်ႇ ပီႈတၢင်းပိမ်ႇ ထိုၵ်ႈမႃး တေပဵၼ်ၼႃႈႁိူၼ်းမွၼ်း။ ၸၢႆးၵေႃႈပဵၼ်ပီႈၼႃႈ ၸၢႆးၵေႃႈပဵၼ်ပီႈၼႃႈ ၶိုဝ်းလွင်ႈတၢင်း လွင်ႈသိုဝ်ႉလႄႈၼေႃႈ လွင်ႈဢလူၼ်ႇ ပီႈတီႈၼႆႈၵႄႈၵွၼ်ႇ ၶမ်ႈၶိုၼ်းၼႆႉၼေႃႈ ပီႈၸဝ်ႈ။ ဢေႃႈ ၼွင်ႉႁဝ်းယိၼ်းၸႂ်ယုမ်ႇ ၼေႃႈ ၼွင်ႉႁဝ်းယိၼ်းၸႂ်လႃႈတႃႇ ၼေႃႈ ၼွင်ႉႁဝ်းယိၼ်းၸႂ်မႃးတႃႇသူ ပီႈတႃႇသေ ဢေႃႈ ပီႈၸဝ်ႈ ၼေႃႈ ၼွင်ႉပႆတၢင်းပႆတႄႇ ဢေႃႈ ၼွင်ႉပႆလႆႈပဵၼ်သိတ်ႉတႃႇၸေႇ ၶႂၢမ်းပိူၼ်ႈမိူင်းလႄႈ ဢေႃႈ ပီႈတမ်းၸႂ်လႄႈၼႃႇ ဢေႃႈ။ သင်ဝႃႈၼႆတႄႉ တူၺ်းၵၼ်လူး ဢွၼ်ၶိုၼ်းသႂ်ႇၵေႃႈပဵၼ်ပီႈ ပီႈဝႃႈမိူဝ်ႈၵႆႈ ႁဵတ်းသင်ၼွင်ႉဢိူၺ်း ႁဵတ်းသင်ၼွင်ႉဢိူၺ်း ပိူၼ်ႈဢဝ်ငိုၼ်းမႃးတမ်း ဢဝ်ၶမ်းမႃးတႅင်း ယုမ်ႇထႅင်ႈ လွတ်ႈလွၼ်ႇသႅင်ၼွင်ႉ ဢဝ်ႁႅင်းၵႅင်ဝႆႉၼႆ။ ၼႆႉၼႆႉ ဢွင်ႇၶိုၼ်းပီႈ ပီႈဢဝ်ႁူႉတႄႉတႄႉၶႃႈၼႄႇ ပီႈၸဝ်ႈ ဢေႃႈ ပီႈယိၼ်းသဵင်လႅင်မၢၵ်ႇႁူဝ်ၸႂ် ၼႆလႄႈၸႂ် ၸင်ႇၼႄၼွင်ႉသူမႃး ပီႈသူမႃး။ ၼႆႉၼႆႉ တူၺ်းၵၼ်လူး ဢွင်ႇၶိုၼ်းၵေႃႈပဵၼ်ပီႈ တွၼ်ႈတႃႇ သႅင်ၼုမ်ႇၼွင်ႉဢွၼ်ႇ ပီႈတေဢဝ်ငိုၼ်းလွင်ႈပဵၼ်ယႂ်ႇ တွၼ်ႈပီႈတေႁၼ်ၵၢၼ်လမ်းၵဝ်ႇလမ်းမႂ်ႇ ၸႂ်ၽႂ်ၼွင်ႉဢွၼ်ႇ ပီႈမွင်းပႆၼႃႈ ပီႈတႃႇတွၼ်ႈလႄႈပၢၼ်ၼႆႉ ၼေႃႈ ၼွင်ႉယိမ်ၸႂ်ပႃးၼႃႈ ပီႈၸႂ်ပႃး။ ၸၢႆးပီႈၼေႃႈ ၸၢႆးၵေႃႈပဵၼ်ပီႈၼေႃႈ ဢၼ်ၼွင်ႉယိင်းတီႈၽႅဝ်ႁွတ်ႈမႃး ပွၵ်ႈၵမ်းၼႆႉၼေႃႈပီႈ သဵင်ၼွင်ႉၼႆႉၵေႃႈၼေႃႈ ၶႂ်ႈႁၼ်ၶႂ်ႈတူၺ်း ၼွင်ႉၼႆႉၵေႃႈၼေႃႈ ၶႂ်ႈႁၼ်ၶႂ်ႈတူၺ်း ဢလူၺ်ႈၼွင်ႉယိင်းၶႃႈ ယႃႇသမၼ်းၵျႃႇပေႃးလႆႈပဵၼ်ပီႈ ဢေႃႈ ပီႈၸဝ်ႈႁဝ်းလႆႈၽၢတ်ႇ မၼ်းၵျႃႇၵၼ်ယဝ်ႉ ပေႃးလႆႈပဵၼ်ပီႈၼႆ ပီႈၸဝ်ႈ။ ၼႆႉၼႆႉ တူၺ်းၵၼ်လူး ဢွင်ႇၶိုၼ်းပီႈ ပေႃးပိမ်ႇႁူႉပီႈဢလၢမ်းမႃးထၢၵ်ႈ ပီႈၶမ်ႈၼႆႉ ပေႃးပိမ်ႇႁူႉပီႈဢလၢမ်းမႃးထၢၵ်ႈဢႃႈ ပီႈယႃႇႁဵတ်းၼင်ႇဝေႃႈၵၢၵ်ႇၵွၼ်ႇမၢၵ်ႇၵုမ်ႇလႆႈၼႃႇ ပီႈၸဝ်ႈ မၼ်းမႆႈၸႂ်မႆႈၶွၼ်ႇ သူလႄႈႁဝ်းႁၵ်ႉပဵင်းၵၼ်။ ၼႆႉတႄႉ ဢွင်ႇၶိုၼ်းၵေႃႈပဵၼ်ပီႈၸဝ်ႈ ဢေႃႈ ၼွင်ႉပဵၼ်ၼၢႆးၼႆႉ ၼွင်ႉပဵၼ်လုၵ်ႈမေးပိူၼ်ႈၼႆႉၵေႃႈ ပိမ်ႇလႆႈမိူဝ်းႁၼ် ဢၼ်ၼႆႉၶႃႈမွႆး ဢၼ်ၼႆႉၶႃႈမွႆး ၸႂ်သႅၼ်လၢတ်ႈႁၢင်ႈႁဝ်း။ ၼႆႉ ဢွင်ႇၶိုၼ်းပီႈ ၼွင်ႉပီႈတေလၢတ်ႈသိုဝ်ႈ ဢမ်ႇသၢင်ႇထုၵ်ႇ ပီႈဢမ်ႇလၢတ်ႈသိုဝ်ႈၼႆၵေႃႈ ဢမ်ႇသၢင်ႇၵႃႈ မွၵ်ႇၽုင်ၼမ် သွၼ်တူၼ်ႈႁၼ် ပိူၼ်ႈၼႃႇ ပီႈၸဝ်ႈ ဢေႃႈ ၶမ်ႈၶိုၼ်းၼႆႉ ၸႂ်ၼွင်ႉယိင်း ပီႈယုၵ်ႉယုၵ်ႉ ယၢင်ႇမိူၼ်ၼမ်ႉၼွၵ်ႈတဝ်ႈ။ ၶႃႈ တူၺ်းၵၼ်ၼႃႇ သဵင်ၼႆႉ။ သႅင်ၼွင်ႉယိင်းငႃးတႄႉၼေႃႈ ပီႈၸဝ်ႈၼေႃႈ ၼွင်ႉယိင်းသၢင်ႇသဝ်း ထုင်ႉမိူင်းလၢၼ်ၶမ်းၵေႃႈ မွင်းဝႃႈမွင်းပီႈ မွင်းဝႃႈမွင်း ၼွင်ႉယိင်းသူးတွင်း ၵူႈတႃႇသေႇ ဢေႃႈ ၼွင်ႉတမ်းသဵၼ်ႈၸႂ်သဵၼ်ႈၶေႃးဝႆႉသေ သေ ဢေႃႈ ၼွင်ႉဢွၵ်ႇလႄႇမိူင်း ၸေႇတႃႇၼႆႉၵေႃႈ ႁွမ်ၵဝ်လုၵ်ႈၸၢႆးၽႂ် ဢေႃႈ ၼွင်ႉႁွမ်ၵဝ်လုၵ်ႈၸၢႆးၽႂ် ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆတႄႉ ဢွင်ႇၶိုၼ်းၵေႃႈပဵၼ်ပီႈ ပီႈမႃးမိူဝ်ႈၵႆ သႅင်ၼုမ်ႇၼွင်ႉဢွၼ်ႇပီႈ ႁဵတ်းသၢင်ႈၼွင်ႉဢွၼ်ႇပီႈႁဝ်း ပီႈဝႆႉ ၸႂ်ဢွၼ်ႇၼွင်ႉပႅၵ်ႇႁႃပႅင်း ၸႂ်ဢွၼ်ႇၼွင်ႉပႅၵ်ႇႁႃပႅင်း ႁႅင်းၵိုင်ႇပႅတ်ႈႁဝ်းၼႆၸႂ် ပီႈလွင်ႈမူၼ်းဢမ်ႇပွင်ႇ ဢေႃႈ မွင်မွင်ဢိူၺ်း ပႆတွင်းထွမ်ႇလီလီ။ ၼၼ်ႉလႄႈ ပဵၼ်ပီႈၸဝ်ႈ ဢွင်ႇၶႄႇၵေႃႈပဵၼ်ပီႈၸဝ်ႈ ပီႈလႄႈၼွင်ႉ ၼွင်ႉလႄႈပီႈ ထူပ်းတေႃႇၵၼ်ၼႆ မီး 5 6 ပီ သူၺ်ႇၸႂ် တၼ်းလီႁူႉၸႂ်ၼၢင်း ယဝ်ႉပီႈၸႂ်ၼၢင်း။ ၼႆႉၼႆႉ ၼႆႉတီႈဢွင်ႇၶိူဝ်းၵေႃႈပဵၼ်ပီႈ ၼႆႉတီႈပဵၼ်ၵႂၢမ်းၵတိလိုၼ်းၸိုင် သႅင်ဢွၼ်ႇပီႈသင်ႇလၢတ်ႈၼႃႇ ပီႈၸဝ်ႈ ပဵၼ်ၵႂၢမ်းၵတိလိုၼ်းၸိုင် သႅင်ၼုမ်ႇၼွင်ႉဢွၼ်ႇပီႈသင်ႇလၢတ်ႈၼႃႇ ပီႈၸဝ်ႈ ဢေႃႈ ၼွင်ႉယိင်းပၼ်ႁႂ်ႈမၼ်းၵိုတ်း။ တႃႇယႃႇႁၵ်ႉၵိူတ်ႇပီႈ ပဵၼ်ၸိူင်ႉၼႆယဝ်ႉ ပဵၼ်ၸိူင်ႉၼႆယဝ်ႉၼေႃႈ ၵူႈၼႂ်သဝၼ်ၶမ်ႈလႅင်း မဵဝ်းလႆႈသဝ်းၵေႃႈမိူင်း ပီႈၵေႃႈမိူင်း ထႅင်ႈလၢတ်ႈလွႆး ပီႈၼႆႉၵေႃႈထွမ်ႇၶၢဝ်ႇ ဢေႃႈ ၼွင်ႉၼႆႉၵေႃႈထွမ်ႇၶၢဝ်ႇ မၢဝ်ႇၶုၼ်ၵေႃႈႁိူၼ်းပိူၼ်ႈဝႄႈ ယႂ်ႇပီႈၼၢင်း မႃးလဵင်ႉသဵင်ၼႆႉသႂ်ႇ ဢေႃႈ လဵင်ႉသႂ်ႇပီႈ ဢေႃႈ။ ၼႆႉတီႈတူၺ်းၵၼ် လွင်ႈၶိုၼ်းၵူႈပဵၼ်ပီႈၼႃႇ မဵဝ်းပီႈၵေႃႈယူႇၵႆ ၼွင်ႉၵေႃႈယူႇၵႆ ပီႈၼႆႉဝၼ်းၶိုၼ်း လႃႈလိၼ်းပီႈထွမ်ႇၶၢဝ်ႇ လႃႈလိၼ်းပီႈထွမ်ႇၶၢဝ်ႇ ဢေႃႈ ပေႃးႁၼ်ထၢၵ်ႈႁဵတ်းမႃး ဢိူဝ်ႈ ပီႈဝၼ်းလႂ်လႃႇ ဢေႃႈ ပီႈပဵၼ်ပေႃးႁၼ်ထၢၵ်ႈႁဵတ်းမႃး ဢိူဝ်ႈ ပီႈတေမႅၼ်ႈဝၼ်းလႂ်လႃႇ။ ၼႆႉတီႈဢွင်ႇၶိူဝ်းပီႈၸဝ်ႈ ၽႂ်လႃႇဢဝ်ႁိူင်းတၢင်းၽႂ် ၽႂ်လႃႇပီႈၸမ်ၸၢင်ႈတမ်းၸႂ် သူဝၼ်းၼိုင်ႈသေဝၼ်းၼိုင်ႈ သႅင်ၼွင်ႉယၢၼ်ပဵင်းသူပီႈမိူဝ်း ၵေႃႈၶိုၼ်းပီႈ သႅင်ၼွင်ႉႁဝ်းလႄႇၸွမ်းၶႂ်ႈႁႃၸၢႆး။ ၼႆႉၼႆႉ ပီႈဢူၺ်းမၢင်ပွၵ်ႈမၢင်ၶႃႈ ပီႈဢူၺ်းမၢင်ပွၵ်ႈမၢင်ၶႃႈ ၼွင်ႉဢွၼ်ႇပီႈၵႂႃႇၵႂႃႇ တီႈၼၼ်ႈၽယႃးတႃတႅင်တွမ် ယႃႇပႃႇယွမ်း ဝၢင်းထုင်ႉမိူင်းပိူၼ်ႈပီႈ ဢၼ်ၼႆႉ သႅင်ၼွင်ႉလွင်ႈမူၼ်ႈပၢၵ်ႇမႃး ဢေႃႈ ပီႈၶိူဝ်းၵေႃႈလိုမ်းၼွင်ႉလိင်း ၼုမ်ႇသၢဝ်တွၼ်ႁူဝ်ၶႃႈ။ ဢေႃႈ ပီႈၸဝ်ႈ မၢင်ပွၵ်ႈမႃးၼႆႉ ဢူၺ်း ပီႈတီႈတူဝ်တီႈၸႂ်တီႈလမ်တီႈမိုဝ်း ၼွင်ႉယိင်းပီႈႁဝ်း ၵေႃႈၶူမ်းၼွင်ႉယိင်းလွႆ လွႆၵေႃႈဢမ်ႇပေႉ ဢေႃႈ ၼွင်ႉယိင်းလွႆယၵ်းလွႆယႂ်ႇၵေႃႈဢမ်ႇမႃးပေႉ တေသင်ႁဵတ်းၸိူင်ႉၼႆၼိုင်ႈ ဢဝ်ယႃႈသေၶႄႇမိူင်း တီႈလႆႈၼိုင်ႈမႃးယႃႈ ဢေႃႈ ပီႈဢိူၺ်း တီႈလႆႈမိုၼ်ႇတႃယဝ်ႉပီႈ ယဝ်ႉပီႈၼေႃႈ။ ဝႆႉတီႈသဵင်ၼုမ်ႇၼွင်ႉ ဢၼ်ပီႈတင်းသဵင်ႈယဝ်ႉၸႃႉ။ ဢေႃႈ ၼွင်ႉႁွမ်ပၼ်ႁႂ်ႈမၼ်းႁႅင်းမၼ်းဝႃႈ သူဝႆႉႁဵတ်းတီႈသင်ၼိုင်ႈၸႂ် ၵႅမ်ႁဵတ်းလႆႈပၼ်ၼႃႇ။ လဝ်ႈႁၵ်ႉပီႈ လဝ်ႈပီႈ ယၢမ်းမႃးတေႃႈလဵဝ်ၼႆႉ သူပီႈၼႆႉၵေႃႈလႅၼ်ၼွင်ႉ ၼေႃႈ ၼွင်ႉၼႆႉၵေႃႈၼႆႉပီႈလႅၼ်ၼွင်ႉ ၼေႃႈ ပီႈၼႆႉၵေႃႈၼႆႉၼွင်ႉလႅၼ်ပီႈ မဵဝ်းသင်သင်ၵေႃႈတီႈၵေႃႈတၢင်း ၼႆႉၼေႃႈ လဵၵ်ႉၼၢင်း ပီႈၼႃႈႁၢင်ႈယူႇ ယၢပ်ႇမႃး ဢေႃႈ တီႈၵူဝ်မႃးဝူၼ်ႉၼႆႉ ၶိုၼ်းလွင်ႈႁၵ်ႉလွင်ႈပဵင်း ၼႆႉၼေႃႈ မီးတႄႉ ဢိၼ်းၼႃႇလႃႇပႃႇ ပဵၼ်ပွၵ်ႈၸၢႆးဢိူၺ်း ၼေႃႈ မႄႈတႆးၸၢတ်ႈသႅင် ၼွင်ႉဢိၼ်းလႃႇပႃႇ ပဵၼ်ပွၵ်ႈၸၢႆး ၼေႃႈ ၼွင်ႉၸၢင်ႈႁဵတ်းႁေ ဢေႃႈ ၼွင်ႉၸၢင်ႈႁဵတ်းႁေၼႃႇ ပီႈၼႃႈ ၼေႃႈ။ ၼႆႉၼႆႉ တီႈၵၼ်လူင် ၶီႈၵူႈပဵၼ်ပီႈၼႃႈ ၼႆႉတီႈပီႈ ၼႆႉတီႈပီႈပၢၵ်ႇဝႃႈ ၵမ်းၼႆႉ ၼွင်ႉပီႈတေႁဵတ်းႁေယူႇပီႈ ၼွင်ႉပီႈတေႁဵတ်းႁေၵိၼ် ဢမ်ႇမီးၵၼ်တီႈၵေႃႈ လူဝ်ႇလႆႈမီးသိၼ်လၢၼ်ႉလၢၼ်ႉ ၶၢဝ်ႇထၢၼ်ႈၸႂ် ပီႈပၢၵ်ႇဝႃႈႁၢင်ႈၵၼ်ၼႃႇ။ ၼႆႉတီႈတူၺ်းၵၼ်လိုဝ်ႈ ဢၢင်ႈၶႂ်ႈၵေႃႈပဵၼ်ပီႈၼႃႇ ဢေႃႈ ပီႈတေၼႄ ပီႈတေ ပဵၼ်ၼႃႈႁိၼ် ပဵၼ်ႁဝ်းၼႆႉ ပေႃးတၢၼ်ႇသဵင်ၼွင်ႉၼွၼ်း ၽၼ်ၼႃႇ ဢေႃႈ ၼွင်ႉယိင်း ပီႈၸၼ်ၼႆႉ တိတ်းတေႃႇၼႂ်းယိင်းၼိုင်ႈၵမ်း ၼိုင်ႈၵမ်း ဢၵျၢင်ႉ မႄႈမိူင်းလၢၼ်ႉၶမ်း ပဵၼ်မိုၼ်းသႅင်တႃလႄႈ။ ၼႆႉၼႆႉ တူၺ်းၵၼ်လူးပီႈ ပီႈႁိလူင်မႄႈယိင်းၼႆႉ ဢမ်ႇငၢႆႈၼႃႇပီႈၸဝ်ႈ ဢွင်ႈၶိူဝ်း ၼႆႉတီႈ ပီႈ ပီႈႁိလူင်မႄႈယိင်းၼႆႉ ဢမ်ႇငၢႆႈၼႃႇပီႈၸဝ်ႈ ဢေႃႈ ၼွင်ႉယိင်း ပီႈႁဝ်းၶႂ်ႈပေႃးပၢၵ်ႇသဵင်ႁွင်ႉႁႅင်းႁႅင်း သင်ႁူႉတေပဵၼ်ၼႆသင်ၼႃႇ တႃႇဢွင်ႇၶူးပီႈတၢႆပဵၼ်လဵၵ်ႉလႄႈၼွင်ႉၼႃႇ။ မႃးမိူဝ်ႈလဵဝ်ၼႆႉၸၢႆးဢိူၺ်း ယၢမ်းမိူဝ်ႈလဵဝ်ၼႆႉတၢႆးဢိူၺ်း ၼေႃႈ လွင်ႈတၢင်းႁၵ်ႉပႅင်း ပီႈႁႅင်းႁႃႉၼေႃႈ ၼွင်ႉႁႅင်း မႄႈတႆးသၢတ်ႈသႅင်ၼေႃႈ ယိင်းဢႃႈ ပီႈဢမ်ႇပွင်ႇ ဢေႃႈ ပီႈဢသဝ်း မၢင်ပွၵ်ႈမႃးၼႆႉၼေႃႈ ၼွင်ႉယိင်း ပီႈပေႃးၶႂ်ႈသပ်းယွင်ႈ ၵွင်ဝူၼ်ႉၸွမ်း တီႈမိူင်းၵဝ်ႇ ဢေႃႈ ပီႈဢသဝ်း ဢမ်ႇၵိုင်ႇတၢၼ်ႇ သဵင်ၼွင်ႉႁဵတ်း မႄႈႁဵၼ်းၶိုၼ်းထၢၵ်ႈႁဵတ်းသၢဝ်ၼေႃႈ ဢမ်ႇၵိုင်ႇတၢၼ်ႇ သဵင်ၼွင်ႉပဵၼ် ဢၼ်မႄႈႁဵၼ်းၼွၼ်းၶိုၼ်းထၢၵ်ႈႁဵတ်းသၢဝ်ၼေႃႈ ပီႈၼွင်ႉၼေႃႈ။ သဝၼ်ႇတီႈ တီႈၵၼ်လူင် ၶီႈၵေႃႈပဵၼ်ပီႈ သုတ်းမႃးၸမ်ၸမ်ပီႈဢိူၺ်း သုတ်းမႃးၸမ်ၸမ် ၼွင်ႉပီႈတေထၢမ်မႃးၸီႉၸီႉ ႁဵတ်းသင်ပီႈဢဝ်လုၵ်ႈဢဝ်မေး ပီႈဢမ်ႇလၢတ်ႈၸိုဝ်ႈၵၼ်ၼေႃႈ ႁၵ်ႉၼေႃႈ။ ၼႆႉတႄႉ ၶၢင်းသၢင်ႈပီႈၸဝ်ႈ ဢၼ်ၼႆႉမၼ်းၼႃႇၸႂ် ဢၼ်ၼွင်ႉယိင်းပီႈၵႅၼ်ႇသိုၵ်း ၵႅၼ်ႇဢႃႇတၼႃႇ ႁၼ်ယဝ်ႉ ဢိူၺ်း။ ၵူႈဝၼ်း မႄႈမိူင်းလၼ်ႇၶမ်း ၼွင်ႉမွင်ပႆတႃႇသေ ဢေႃႈ ပီႈဢသၢၵ်ႈ သႅင်ၼွင်ႉၵိူဝ်လႆႈပွင်ႇတႄႉ ပဵၼ်ၼႃႈႁိူၼ်းၸုမ်ႈၸွမ်း ပီႈႁဝ်းၵေႃႈ မွင်တေႃႇပေႃးထဝ်ႈပေႃးတၢႆ ဢေႃႈ ၼွင်ႉႁဝ်းပီႈယိၼ်းဢၢႆၼေႃႈ ၶမ်ႈၼႆႉ ၶမ်ႈၼႆႉၼေႃႈ။ သင်ဝႃႈၼႆတႄႉ တေၵႂႃႇလူႇဢၶေႇၵေႃႈပဵၼ် ၽႂ်လႅၼ်ၽႂ်ၼႃႈပီႈၼႃႈ ၽႂ်လႅၼ်ၽႂ် ၼွင်ႉဢွၼ်ႇပီႈၼႆႉၵေႃႈၸဵပ်းၸႂ် ၸႂ်ၵေႃႈၸဵပ်းၸႂ် လၢတ်ႈၼႄႁၼ်လႅင်းၸႂ်လႅင်းၶေႃး ၶဝ်ၶႅၼ်းၸႂ်ၵေႃႈပဵၼ်ပဵၼ်ၼေႃႈ ၼႂ်းၵႆႇၵေႃႈ ဢလူဝ်ႇလူၼ်ႉ ၶုၼ်ပီႈမီးထႅင်ႈမဵဝ်းသင်ၼႆ။ ၼႂ်းတီႈၶမ်းသၢင်ႈပီႈၸဝ်ႈ ၼေႃႈ ၼွင်ႉဢွၼ်ႇပီႈၼႆႉၵေႃႈ ယႃႇႁႂ်ႈမီးလွင်ႈတၢင်းၵႂၢင်ႈ သိုဝ်ႈၵေႃႈ ယႃႇႁႂ်ႈမီးလွင်ႈတၢင်းၵႂၢင်ႈ ဢေႃႈ ပီႈဢဝ်ၵေႃႉၶႅပ်းၶၢင်ႈႁၢမ်းသၢင်ႈ ၼႆၵေႃႈၸႂ်ဝႆႉ ၼႆၵေႃႈၸႂ်မၢင်ပွၵ်ႈမႃး ၼွင်ႉပေႃးၶႂ်ႈယၢၵ်ႈ လိမ်ႇတူဝ်ၼၢင်းယဝ်ႉ ပီႈတူဝ်ၼၢင်း။ ၸႃႇယႃႇၵေႃႈပဵၼ်ပီႈၼႃႈ သူၵေႃႈၵိၵ်ႈၶူမ်ၶၢင် ဢၼင်ႇပဵတ်ႈႁဝ်းၵေႃႈလဝ်ႈ ပီႈႁဝ်း ဢိမ်ႇဢိမ်ႇမႃး ၵေႃႈပီႈၸဝ်ႈ သူပီႈပဵၼ် သူပီႈဢဝ်ၵေႃႈၵိၵ်ႈၶူမ်ၶၢင် ဢၼင်ႇႁူမ်ၸႂ်ပီႈႁဝ်းၵေႃႈလဝ်ႈ ပိူင်ဢိမ်ႇဢိမ်ႇမႃး မၢင်ပွၵ်ႈဢၢႆႈပီႈ သႅင်တေၵႂႃႇယၢၵ်ႈလိမ်ႇၶႃၼွင်ႉ ၸိုင်ႁႂ်ႈပေႃးလႅင်းၵႂႃႇပီႈၼေႃႈ။ သင်ဝႃႈၼႆတႄႉ တေၵႂႃႇလူႇဢၶေႇပီႈ မိူၼ်ပီႈသႅင်လၢတ်ႈ ၼွင်ႉၼႆႉၵူတ်ႇ ၼႂ်းၸႂ်ပီႈ ၶႃႈသႂ်ႇၼူၼ်းၶႃႈပီႈ ၶႃႈၶႃႈ ပေႃးပျေႃႇလၢတ်ႈဢုပ်ႇတေႃႇဢဝ်ႁႂ်ႈၼၢင်းၼႃႇ။ ၼႂ်းတီႈဢွင်ႇၶေႇ ပီႈယူႇတွၼ်ႈမိူင်းၵဝ်ႇ ဢွင်ႇၶေႇ ပီႈယူႇတွၼ်ႈမိူင်းၵဝ်ႇ သႅင်ၼွင်ႉႁဝ်း ပီႈၸဝ်ႈ ဝၼ်းမိူဝ်ႈလႂ်ၵေႃႈ ၵိၼ်ၶဝ်ႈမွင်းပႆၵုမ်ႇ မိူဝ်ႈသုတ်းႁိၼ် ၸႃႇယႃႇၵေႃႈပဵၼ်ပီႈၼႃႈ သႅင်ၼွင်ႉၶႅပ်း သဵၼ်ႈၸႂ်ပီႈသဵၼ်ႈၼႃႈၶေႃး ၼွင်ႉၶႅပ်းပီႈ ႁႃၶဝ်ႈငိုၼ်းလႄႈၶမ်း ပီႈၼွင်ႉၼွင်ႉၼွင်ႉယိင်း ပီႈႁႃၶဝ်ႈငိုၼ်းလႄႈၶမ်း ဝႃႈယူႇဝႃႈတေလႆႈမိူဝ်းၶဝ်ႈၵၢမ်ႇ ၽႃႈၵွပ်ႈဢွၼ်ႇဢုၼ်ႇဢုၼ်ႇၼႃႇ ယူႇမႃး သႅင်ၼွင်ႉတီႈၸၢင်ႈမီးသုၼ်ႇၼႃႇ ပဵၼ်မႄႈလဵင်ႉသထေး ပေႃႈလဵင်ႉသထေး ယူႇၵိုင်ႇႁူမ်ၸွမ်းသူၼႆဢေႃႈ ၼႆဢေႃႈၼေႃႈ။ ၼႆႉသင် ၼင်ႇၵၼ်ၼွင်ႉပီႈၶႂ်ႈ လၢတ်ႈၶႂ်ႈသၢင်ႈ ၼွင်ႉပီႈၶႂ်ႈၸွႆႈၶႂ်ႈ သင်ဝႃႈၼႆတႄႉ တေၵႂႃႇလူႇဢၶေႇၵေႃႈပဵၼ်ပီႈ သွင်ပီႈႁူႉၶႃႈၼႄပီႈ ၼွင်ႉပီႈႁႃႁွမ်မႆႉၵဵပ်းမူးၵဵပ်းမႃးပီႈပီႈ ၼွင်ႉပီႈႁႃႁွမ်မႆႉၵဵပ်းမူးၵဵပ်းပီႈ ယူႇဝႃႈၼွင်ႉပီႈတေလႆႈပဵၼ်လုၵ်ႈပဵၼ်မေး ပီႈႁဵတ်းပွႆးမႅင်ႇၵလႃႇသွင် ပွႆးၵူႈပွႆးၵူႈယူႇႁူမ်ႈၸွမ်းၵၼ်လႃႈ သရၼေႇပၼ်ၼႆႉၼေႃႈ ၼုမ်ႇၼုမ်ႇ ဢၼ်ၼွင်ႉၸွၼ်ႈလႆႈၼွၼ်းၽၢၼ်။ ဢၼ်ၼၼ်ႉၼႆႉ ၸၢႆးၵေႃႈပဵၼ်ပီႈၸဝ်ႈ သႅင်ၼွင်ႉႁဝ်းၵႃႈႁွမ် ၵႃႈၼၼ်ႉၼႅတ်ႈမႃးႁွမ် မႃးၶဝ်ႈငိုၼ်းလႄႈတွင်း ဢၵျွင်းတီႈပေႃး တေပဵၼ်ႁဵၼ်းယဝ်ႉပီႈ ဢေႃႈ ၼွင်ႉႁဝ်းပီႈၵၼ်ႁွမ်မႃး ၶဝ်ႈငိုၼ်းလႄႈတွင်း ဢၵျွင်းတီႈပေႃး တေပဵၼ်ႁဵၼ်း ပဵၼ်ႁဵၼ်း။ ၼၼ်ႉၼႆႉ ပီႈဢူၺ်းၵမ်းၼႆႉ သႅင်ၼေႃႈမႃး ၼွင်ႉဢွၼ်ႇပီႈလၢတ်ႈၵႂႃႇ ပီႈဢူၺ်းၵႂႃႇ ၼမ်ၼၵ်းၵွမ်ႇသႃႇၸႂ် ၼွင်ႉၶႂ်ႈဢဝ်ပီႈၸဝ်ႈ ၼႆႉပီႈႁဝ်းထႅင်ႈၼႆၵေႃႈ မွႆးပၼ်လုၵ်ႈယိင်းမႄႈမိူင်း မိူတ်ႈငဝ်ႈငိူဝ်ႈ သေၵွင်ႈသေ ဢေႃႈ ပီႈၸဝ်ႈ ဢၼ်ၼႃႈတွၼ်ႈၸႂ် ပီႈႁဝ်းတႄႉ မူႇတႅၼ်းပေႃႈႁိူၼ်း ၼွင်ႉတီႈပႃးပဵၼ်မႄႈႁိူၼ်း ႁူမ်ႈတိုၵ်း ဢၢႆႈပိူၼ်ႈမၢၼ်ႈ မၢၼ်ႈ ၺၢၼ်ႇယႂ်ႇဢွၼ်ႇ ဢူၺ်း ပီႈၸၢႆး ပီႈႁဝ်းၶႂ်ႈမီး ၸိူင်ႉႁိုဝ်ထႅင်ႈၼႆၵေႃႈ ၶိူဝ်းဢွင်ႇၸၢႆးလၢတ်ႈမႃးပၼ်ၼႃႈ ဢွင်ႇၸၢႆးလၢတ်ႈမႃးပၼ်လႄႈၼႃႈၼေႃႈ။ ယိၼ်းၸူမ်းၶႃႈ။ ဢေႃႈၶႃႈ ၼႆႉ ပီႈၸၢႆးဢွင်ႇၶိူဝ်းၼႆႉ ၶၢဝ်းယၢမ်းမၼ်းတေႃႈလဵဝ်ၼႆႉ ၼွင်ႉယိင်းၵေႃႈ လၢတ်ႈ ပီႈဢိူၺ်း ဢမ်ႇသဵင်ႈတၢင်းတွင်ႉ ၼိုင်ႈဢမ်ႇသႂ်ႇ ပီႈဢိူၺ်း ၼႆၵမ်းၼႆႉ တွၼ်ႈတႃႇၼႂ်းၵၢင်ၸႂ်ဝၼ်းပီ ၶႂ်ႈလၢတ်ႈၼႄၼွင်ႉၸိူင်ႉႁိုဝ် ၶႂ်ႈမွၵ်ႇၼႄၼွင်ႉၸိူင်ႉႁိုဝ် ၽႂ်လႅၼ်ၽႂ်ဢၼ်ဝႃႈၼၼ်ႉၼႆႉ လၢတ်ႈၼႄၼွင်ႉႁႂ်ႈပေႃးပွင်ႇလႅင်းၵၢင်ၸႂ်ၶႃႈလႄႈ ပီႈၸၢႆးဢွင်ႇၶိူဝ်း။ ၶႃႈ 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 ပီႈဢိူၺ်း ၼွင်ႉလႄႈ ပႂ်ႉထၢမ်ယူႇၶႃႈ။ ၸင်ႇဝႃႈၼႆလႄႈ သႅင်ၼုမ်ႇၼွင်ႉ ပီႈၼႃႈ ဢမဵဝ်းၵူၼ်းယူႇထၼူ ၵႃႈၼႂ်းတႂ်ႈလုမ်ႈၾႃႉ ၵူၼ်းယူႇၵႃႈၼႂ်းၸိုင်ႈလေႃးၵႃႉ လေႃးၵီႇတီႈပၼ် ဢမ်ႇၸဵမ်ၼိူဝ်တႄႉၼေႃႈ ၼုမ်ႇမွၼ်ႇသႅင်ၼွင်ႉ သုၵ်ႉႁုၵ်ႉ ၵႃႈတႄႉၼေႃႈ သုၼ်ႇၼေႃႈ။ သႅင်ၼုမ်ႇဢိူၺ်း။ ဢေႃႈၶႃႈ။ ၸင်ႇဝႃႈၼႆလႄႈ ၼွင်ႉ ဢမဵဝ်းၵူၼ်းယူႇထၼူ ၵႃႈၼႂ်းတႂ်ႈလုမ်ႈၾႃႉ ၵူၼ်းယူႇၵႃႈၼႂ်းၸိုင်ႈလေႃးၵႃႉ လေႃးၵီႇတီႈပၼ် ဢမ်ႇၸဵမ်ၼိူဝ်တႄႉၼေႃႈ သူ။ ၸင်ႇဝႃႈၼႆလႄႈ ၼွင်ႉ ၵွပ်ႈပိူဝ်ႈယၢမ်းၼၼ်ႉ ပီႈၵေႃႈဝူၼ်ႉဝူၼ်ႉ ဢမ်ႇမႃးပွင်ႇဝႃႈ၊ ၵွပ်ႈပိူဝ်ႈယၢမ်းၼၼ်ႉ ပီႈၵေႃႈဝူၼ်ႉဝူၼ်ႉ ဢမ်ႇမႃးပွင်ႇ ၶိူဝ်းဢွင်ႇပီႈ ၶိူဝ်းဢွင်ႇပီႈႁဵတ်းပူၼ်ႉ ပဵၼ်ပူၼ်ႉၼႃႇၼေႃႈ ယိင်းၵမ်းၼႆႉ ႁၼ်ၼႃႈလဝ်ႈ ၼႃႈလဝ်ႈၼုမ်ႇၼုမ်ႇၼႆႉ ဢွင်ႇၶိူဝ်းပႄႉလူး။ သင်ဢႃႇၸႂ်ၶိူဝ်းပီႈ သင်ဢႃႇၸႂ်ၶိူဝ်းပီႈ တၵ်းၵႃႈႁူႉ ႁႄႉဝႃႈသူပႂ်ႉႁဝ်း ႁႄႉဝႃႈသူပႂ်ႉႁဝ်း ၼွင်ႉလဝ်ႈ ဢမ်ႇဢဝ်မႄႈ ၼေႃႈၼွင်ႉလဝ်ႈၶိူဝ်း ဢမ်ႇဢဝ်မႄႈ ပီႈဝႃႈဢဝ်မႄႈ။ ၸင်ႇဝႃႈၼႆလႄႈ ၼွင်ႉဢိူၺ်း ၵွပ်ႈပိူဝ်ႈပီႈၵေႃႈမီးဝႆႉၸႂ်ဢွၼ်ႇမၼ်ႈမၼ်ႈၼႃႇ ပီႈၵေႃႈမီးဝႆႉၸႂ်ဢွၼ်ႇမၼ်ႈမၼ်ႈၼႃႇ ပီႈၼႆႉၵေႃႈမီးဝႆႉတေႃးသဢိူဝ်ႈၼေႃႈ ၵိူဝ်ထၢင်ႇၼေႃႈ ႁဝ်းၶႃႈယွၼ်ႇပႅတ်ႈၸႃႉ ဢိူဝ်ႈလဝ်ႈ လဝ်ႈၵမ်းၼႆႉ ၵမ်းမႃးၼႆႉၶိူဝ်း ဢွင်ႇဢွၼ်ႇတေဝူၼ်ႉၸႂ်။ ယိင်းဢႃႈ ၼွင်ႉဢႃႈ ဢေႈ ၶွင်ပိူဝ်ႈ ၶိူဝ်းဢႃႈ ၵေႃႈပဵၼ်ဢႃႈ ပီႈႁဝ်းၵေႃႈ ၸႂ်သုၵ်ႉဢႃႈ ၸႂ်ဢႃႈယုင်ႈ ၶိူဝ်းပီႈၼႆႉၵေႃႈ ၸႂ်သုၵ်ႉဢႃႈ ၸႂ်ယုင်ႈ ၽွင်းမိူဝ်ႈယႃႈၸၢႆးပီႈယိၼ်း သတ်ႉတႃႇဝႃႈ လဝ်ႈၼွင်ႉဢေႃႈ ၵေႃႈၶၢင်ႈပႅတ်ႈႁဝ်းၼၼ်ႉ လွမ်မူႇတူၺ်းၼႃႈၽႃႉၼႃႈမိူင်း ၸဝ်ႈႁဝ်းႁင်းဢဝ်ယၢဝ်း ဢေႃႈ ဢၵျွင်းဝႃႈ ၶိူဝ်းပီႈႁၵ်ႉၼွင်ႉၼေႃႈ လႆႈယိၼ်းဢႃႈၶၢဝ်ႇ မိူၼ်ၶႄႇပူႇပႃႇတွၼ်ႇမိူင်း ပိူၼ်ႈဢမ်ႇႁၼ်ၼမ်လေႃႈ ၵေႃႈ ဢေႃႈ ဢၵျွင်းဝႃႈ ယိင်ႈပႆႇမီးၸဝ်ႈမီးယႃႈၽူဝ် တႄႉဝူင်ႈၼႆႉ။ ၸင်ႇဝႃႈၼႆလႄႈ ၸင်ႇဝႃႈၼႆလႄႈ ၼွင်ႉဢိူၺ်း ပီႈၼႆႉ ၶမ်ႈၼႆႉ ပီႈၼႃႈၼွင်ႉၼႃႈ ယႃႇပေဝႃႈဢွင်ႇၶိူဝ်း ပီႈႁၵ်ႉၼွင်ႉၸႂ်မိူၵ်ႈၼႃႈၼွင်ႉၼႃႈ ယႃႇပေဝႃႈဢွင်ႇၶိူဝ်း ပီႈၼွင်ႉၸႂ်မိူၵ်ႈ ဢၵျွင်းၼွင်ႉၵၼ်လိူၵ်ႈယူႇယႃႇၶႄႇ ဢၵျွင်းၼွင်ႉယိင်းပီႈၵႂႃႇလႄႇ ႁႃၵွၼ်ႇငိုၼ်း ႁႃၵွၼ်ႇၶမ်း ၵူႈယၢမ်း ၵူႈယၢမ်း ၼွင်ႉမွင်းလႆႈပဵၼ်ၼူၼ်ႉၼႄႇ လုၵ်ႈမႄႈၵႂၢမ်းဢုၼ်ႇဢုၼ်ႇဝၢၼ်ၵိုၵ်းဢႃႈ ဢိူဝ်ႈ သူၼႆႉ ဢိူဝ်ႈ။ ယိင်းဢႃႈၼွင်ႉဢိူၺ်းၼေႃႈ ယႃႇမႃးတေႃႇလဵဝ်ၼႆႉ ၸၢႆးပီႈမႃး လီတႃႇၵွၵ်းၽိုၼ်ႉၶိုၼ်း ၸိူၵ်ႈဢႃႈပိုၼ်း ပလၢင်ႇပီႈၵွင်ထူၼ်ႈၼႃႇႁႅင်း လွင်ႈႁၵ်ႉလႄႈတင်းလွင်ႈပႅင်းၼႆႉလဝ်ႈ လဝ်ႈသူလႄႈႁဝ်းဝူၼ်ႉၸွမ်း ၸွႆႈဢႃႈၵၼ်လူး သင်ၸိူဝ်ႉမဵဝ်းပိူၼ်ႈၼႆႉပႅင်းဢဝ် ၼွင်ႉလဝ်ႈဢိူၺ်းၼႆႉၵႃႈ ၵုၼ်ႇထူဝ်းၶျုပ်ႉဢဝ်ၶိုၼ်း ႁိုဝ်သူဝႃႈဢဝ်ၶိုၼ်း။ ၸင်ႇဝႃႈၼေႃႈ ႁိုဝ်ပီႈၼႆႉ သဵင်ၼုမ်ႇဢိူၺ်း။ ဢေႃႈၶႃႈပီႈ။ ၸင်ႇဝႃႈၼႆလႄႈၼေႃႈ ႁိုဝ်ပီႈၼႆႉ ၶမ်ႈၼႆႉၶိုၼ်းၼႆႉ ၶမ်ႈမႃးၼႆႉၶိုၼ်းၼႆႉ ပီႈၵေႃႈပဵၼ်ဢၼ်ၼႅင်ႈႁႃယူႇမၼ်ႈယႃႇ ဢၵျွင်းၼွင်ႉပီႈပႆႇလႆႈဢဝ်သေ သဵတ်ႈၸႃႇၵေႃႈ ၵႂၢမ်းႁွမ်ဢွၼ်ပႅတ်ႈ ၼေႃႈ ၸၢႆးဢႃႈ ၵေႃႈပဵၼ်ပီႈၼႆႉၵေႃႈ တေဝူၼ်ႉၸွမ်းၼွင်ႉၵေႃႈၼေႃႈ ၵမ်းၼႆႉ ဢေႃႈ ဢၵျွင်းၼုမ်ႇမၼ်းယိင်းၼွင်ႉႁႃၶဝ်ႈႁႃငိုၼ်း။ လိူၼ်ၼႃႈ ဢိူဝ်ႈ လိူၼ်ၼႃႈ သဵၼ်ႈၼႃႈ ၸႂ်ပီႈႁၵ်ႉဢႃႈၼွင်ႉ ၽွင်းဢႃႈမိူဝ်ႈ ၽွင်းဢႃႈမိူဝ်ႈႁၼ်ၼွင်ႉဢႃႈဢေႈ ၼေႃႈ ၶွင်တေႃႇၶိူဝ်းဢႃႈ ပီႈဢဝ်လုၵ်ႈဢမေးလႄႈ ႁဵတ်းပူၼ်ႉပဵၼ်ပူၼ်ႉ သေယဝ်ႉၼေႃႈ ပီႈႁဝ်းဝႃႈၵေႃႈ ၸၢင်ႈလူၺ်ႈၸႂ်ၼႆႉ မၼ်းၼႃႇ လူၼ်ႉၽႂ်ၼႃႇ မႃးတၢၼ်ႇ ယိင်းဢိူၺ်း ယိင်းဢိူၺ်း သူလႄႈၵၼ် သိမ်းသူင်ႇသၺ်ႇၺႃႇၼွၼ်း ၵႂၢမ်းမိူဝ်ႈဝၼ်းၼႃႇဢွၼ် ၵႂၢမ်းမႃးမိူဝ်ႈဝၼ်းၼႃႇဢွၼ် ဢေႃႈ ၸွင်ႇဢႃႈဝႃႈ ဢမၢၼ်ႇပဵၼ်ၼိူဝ်လိၵ်ႈဝၢၼ်ႈမိူင်း ပိူၼ်ႈမီးၼွၼ်း ဝႃႈၼေႃႈ။ ၸင်ႇဝႃႈၼႆၼႆႉ ၼွင်ႉပီႈၼႆႉ ဢၵျွင်းၶဝ်ပဵၼ် ၵေႃႉႁူမ်ႈၵဵပ်းမႃးတၵ်းၼေႃႈ ႁၵ်ႉၼေႃႈ ဢၵျွင်းၵဵပ်းမႃးတၵ်း ၵေႃႉႁူမ်ႈႁၵ်ႉသမ်ႉ ၸင်ႇမႃးသေလႄႈ ဢၼ်မႃးၸူၼ်းၼႆႉၼႃႇ ၼွင်ႉၼႃႇ ပီႈၵေႃႈ မိူင်းၵူၼ်းၼႆႉ ပီႈ မိူင်းၵၢင်မိူင်းၵူၼ်းၼႆႉ ၽွင်းမိူဝ်ႈ ထႃႈထွမ်ႇမႃးၶၢဝ်ႇ ၸႂ်ဢွင်ႇၶိူဝ်းၵေႃႈၼေႃႈ ႁၢင်ႈပေႃးယုင်ႈဢႃႇဝႃႇယၢဝ်း ၼႃႇ ၽွင်းဢၼ်ၼၼ်ႉႁဝ်းဝႃႈ ယိင်းဢိူၺ်း လိၼ်လႄႈတင်းၽႃႉၼေႃႈ တႃႇငူပ်ႉၵၼ်တုင်းငၢႆး ပိူၼ်ႈၼႃႇၸပ်းသႅင် တၢႆမိူဝ်ႈလႂ်ႁၼ် ဢွင်ႇၶိူဝ်းပီႈမၼ်း တၢႆဝၼ်းၼႆႉသုတ်း။ ဢေႃႈ ဢၵျွင်းဢယိင်းၼွင်ႉၼႆႉၵေႃႈ ဢေႃႈ ဢၵျွင်းဢယိင်းၼွင်ႉၼႆႉၵေႃႈၼေႃႈ ပႂ်ႉမုင်ႈမွင်းဢႃႈ ပႂ်ႉႁူမ်ႈပႂ်ႉပွင်ပီႈၶိူဝ်းၼေႃႈ ဢၼ်ၼႃႇတွၼ်ႈႁဝ်းသမ်ႉၼူၼ်ႉၼႆႉ လုၵ်ႈမေးဢိူမ်ႈၶၢင်း ႁၵ်ႉၼၢင်းၼွင်ႉပီႈဢဝ်ၼႂ်းမိူဝ်းၼႃႈ တေဝႃႈႁိုဝ်ထႅင်ႈ လၢတ်ႈၼႄပီႈၸႅင်ႈၸႅင်ႈလူး မိူဝ်ႈၼွင်ႉၵဝ်လူၼ်ႉ။ ၼႄႇၼႄႇၼွင်ႉပီႈသမ်ႉ ပီႈၸဝ်ႈႁဵတ်းတႃႇပူၼ်ႉ ပဵၼ်ၼႃႈပူၼ်ႉၵေႃႈ ဝၢင်းၶွင်ပွႆႇဢႃႈ မႅင်ႇၶိူဝ်းဢွင်ႇပီႈႁဝ်းၽွင်ႈလေႃႇၼေႃႈ။ ယိင်းဢႃႈၼွင်ႉဢိူၺ်း ပီႈသင်ၵေႃႈယႃႇႁႅင်းသင်ဢႃႈ သဵင်လႄႈပီႈ သင်ၵေႃႈယႃႇႁႅင်းသင်ဢႃႈ သဵင်လႄႈပီႈ သူႁၵ်ႉႁဝ်းပီႈမီးတၼ်း ႁူဝ်မႄႈမႅင်းဢႃႈမူၼ်း။ ၼူၼ်းၼႃႇ ႁၢင်ႈလီႁၢင်ႈလဝ်းဢႃႈ ၼွင်ႉဢိူၺ်းပီႈ၊ ၼူၼ်းၼႃႇ ႁၢင်ႈလီႁၢင်ႈလဝ်း ၼွင်ႉဢိူၺ်းပီႈ၊ ယၢမ်းၶမ်ႈၶိုၼ်းၼႃႇၼႆႉ ယၢမ်းမႃးၶမ်ႈၶိုၼ်းၼႆႉၼေႃႈ မိူဝ်ႈႁဝ်းၸႃႉႁၼ်ၸႃႉထူပ်းတႄႉ ႁဝ်းၶႂ်ႈတၢင်းလၢတ်ႈတၢင်းႁွင်ႉ ႁဝ်းၶႂ်ႈမႃးပွင်မႃးဝႃႈ ထိုင်တီႈႁၼ်ၼႃႈယိင်းယဝ်ႉ။ ဢေႃႈ ဢၢႆႈၵျွင်းၼွင်ႉၼိုင်ႈဢႃႈ ပီႈမႃးလၢတ်ႈထွႆ ၽေႇဢႃႈ ၼႆႉၵေႃႈပဵၼ်ပီႈသေယဝ်ႉၼေႃႈ ဢၢႆႈၵျွင်းၼွင်ႉဢမ်ႇတေပွင်ဢႃႈ ႁူမ်ႈၵူၼ်းၼႃႈလႄႈ။ ဢေႃႈ ဢၢႆႈၵျွင်းၼွင်ႉဢမ်ႇတေပွင်ဢႃႈ ႁူမ်ႈၵူၼ်းၼႃႈလႄႈ ၼွင်ႉ သင်ဝႃႈၼႆၼႆႉ ၼွင်ႉပီႈၼႆႉ ၶမ်ႈၼႆႉ တီႈၼႃႈၼွင်ႉၼႃႈ ပီႈၵေႃႈပဵၼ်ဢၼ်ၶီႈၶီႈငဝ်ငဝ် ၽႆးၽဝ်ႁုမ်သုမ်ၼွင်ႉၼႃႈ ၸႂ်ႁၼ်ဝၢင်းၶိူဝ်းပီႈၼႆႉ ႁၼ်မိူၼ်မၼ်းၸူႉမၼ်းၼႃႈ တုမ်ၼၼ်ႉၼႃႈ ၸွႆႈႁဝ်းသဵၼ်ႈၸႃႉ ၸွႆႈႁဝ်းၸႃႉလႄႈၼေႃႈ ၵႃႈယႂ်ႇတႃႇၼွၼ်းသႅင်ၼေႃႈ ပီႈတေလႄႈတၢင်း ၼႃႈႁိုဝ်ၽႃႈတၢင်းလင်ၼွင်ႉဢိူၺ်း။ မိူဝ်ႈယၢမ်းၼႆႉ ၽွင်းမိူဝ်ႈယၢမ်းၼႆႉ ၶိူဝ်းၵေႃႈပဵၼ်ပီႈ ၶိတ်းတၢႆယဝ်ႉသေလႄႈ ႁဝ်းပိၼ်ႇတူၵ်းၼမ်ႉ ၶိူဝ်းပီႈႁဝ်းဝူၼ်ႉၶိတ်းယဝ်ႉသေလႄႈ ၶိူဝ်းပိၼ်ႇတူၵ်းဢႃႈၼမ်ႉ ၼေႃႈလႅတ်ႇၶျွင်းပွင်မိုဝ်း ဢေႃႈသမ်ႉၶိုၼ်ႈ ၵႅမ်ၸၼ်တူၺ်းလႄႈ ၵီႈၸၼ်တူၺ်း။ သင်ဝႃႈၼႆ ၼွင်ႉဢိူၺ်း ပီႈၼႆႉ ၶမ်ႈၼႆႉ ၶိုၼ်းၼႆႉ တီႈၼွင်ႉၼေႃႈ ပီႈဢႃႈ ၵေႃႈပဵၼ်ဢၼ်ဝူၼ်ႉဝူၼ်ႉ ဢမ်ႇပွင်ႇဝႃႈ ၽိတ်းဢႃႈဝွင်ႇ ၽိတ်းဢႃႈဝွင်ႇလႄႈ ၽိတ်းဢႃႈ တိုဝ်ႉတၢင်းလႅၼ်ႈ ဢမ်ႇမႅၼ်ႈယဝ်ႉပီႈ တၢင်းလႅၼ်ႈ ဢမ်ႇမႅၼ်ႈယဝ်ႉပီႈ ယၢမ်းမႃးတီႈလဵဝ်ၼႆႉ ႁဵတ်းႁႂ်ႈၶိူဝ်း ၼႂ်းၶိုၼ်းဝၼ်းၼႃႈ တွင်ႇလွႆလုၵ်ႈၵုင်ႇဢႃႈငွႆး။ ၵေႃႈယႃႇ ၵေႃႈယိင်းသင်ႇၸဝ်ႈ ၸၢမ်းမႃးယိင်းႁၵ်ႉဢႃႈၶိူဝ်း ၵေႃႈပဵၼ်ပီႈႁဝ်းတီႈၼႆႈၵေႃႈ သူဢႃႈၼေႃႈ သူၼေႃႈ တၢမ်းလၢတ်ႈၶိုၼ်းၼႃႈ ပုၵ်ႈလဵၼ်ႈၼႃႈ ၼွင်ႉတူဝ်ပႃႈမႅင်ႇ ဢမ်ႇၼၼ် ၼေႃႈ ဢမ်ႇၼၼ်ၵေႃႈ ယိင်းဢိူၺ်း တေႁႂ်ႈ ၸႃႇယႃႇၵေႃႈ ပဵၼ်ပီႈတၢႆပဵၼ်တူၵ်း ၼမ်ႉၼႂ်ဢႅင်ႇ ယိင်းၼွင်ႉတဵမ်ဢဵၼ်ဢၢင်ႈသေလၢႆ ႁႃႉပီႈ ႁႃႉပီႈ။ ၼွင်ႉယိင်းသႅင်လုမ်ႈၼႆႉ ပီႈၼႆႉတေဝႃႈ လၢတ်ႈၼမ်ၼမ်ၵေႃႈ ႁႅင်းပီႈၶမ်ၸႂ်လႃႈ ၼွင်ႉယိင်းဢိူၺ်း။ ၼႆႉတေဝႃႈ ဢမ်ႇလၢတ်ႈၼႆၵေႃႈ တၢင်းႁၵ်ႉတၢင်းပႅင်းပီႈၼႆႉ မီးဝႆႉၼႂ်းဢူၵ်း ၼႂ်းၸႂ် ၸႂ်ၶဝ်ၼႆႉ ယိင်းဢိူၺ်းၼႆႉ ယွၼ်ႉ ပီႈလႆႈဝူၼ်ႉၽိတ်း ဝူၼ်ႉၽွၼ်းသေလႄႈ ၼႆ သင်ၸိူဝ်ႉဝႃႈ ပီႈၼွင်ႉသင်ႇလၢတ်ႈၼႄၵၼ်ဝႆႉဝႃႈ ၼႆ 10 ထူပ်း ဢမ်ႇတၢၼ်ႇတႃႁၼ် သႅင်ၼုမ်ႇမိူဝ်ႈၼႆႉ ပီႈၵေႃႉသင်ႇ ပီႈၵေႃႉလၢတ်ႈၼွင်ႉသေလႄႈၼႆ ဢၵျွင်းပဵၼ်ပီႈၸၢႆးဢွင်ႇၶိူဝ်း လႆႈဝူၼ်ႉၽွၼ်းသေလႄႈ ၼွင်ႉယိင်းဢိူၺ်းၼႆ ၼင်ႇၵႃႈၼွင်ႉၶႂ်ႈလၢတ်ႈၶႂ်ႈသင်ႇၸိူင်ႉႁိုဝ်ၼႆၵေႃႈ လၢတ်ႈလႄႈ လၢတ်ႈလႄႈ သႅင်ၼုမ်ႇဢိူၺ်း။ ဢေႃႈၶႃႈၼႆႉ ပီႈၸၢႆးဢွင်ႇၶိူဝ်းၼႆႉ ၵႂၢမ်းပိူၼ်ႈမီးဝႆႉဝႃႈ လွင်ႈတၢင်းႁၵ်ႉၼႆႉ ပီႈဢိူၺ်း ပၼ်လိူတ်ႈပၼ်မႆႈ ပၼ်ႁွင်ႉပၼ်ႁႆႈ ပၼ်တုၵ်ႉပၼ်ၶီ ပၼ်လီပၼ်သိူဝ်း ၵေႃႈပဵၼ်တၢင်းႁၵ်ႉၶႃႈ ပီႈဢိူၺ်းၼႆႉ။ ပေႃးမေႃႁႃၵေႃႈ ပဵၼ်တၢင်းႁၵ်ႉၵေႃႈ ပီႈဢိူၺ်း၊ ပေႃးဢမ်ႇမေႃႁႃၵေႃႈ ပဵၼ်တၢင်းဢၼ်ၼၵ်းၸႂ်ၼၵ်းၶေႃး၊ ပေႃးမေႃႁၵ်ႉၵေႃႈ ပၼ်တၢင်းသိူဝ်း ပီႈဢိူၺ်း၊ ပေႃးဢမ်ႇမေႃႁၵ်ႉၵေႃႈ ပဵၼ်ၶမ်းၵိူဝ်း။ ဢၵျွင်းဝႃႈ တွၼ်ႈတႃႇတေမူၼ်ႈႁေ တွၼ်ႈတႃႇတေသိူဝ်းၼႆႉ ၼွင်ႉယိင်းသႅင်ၼုမ်ႇတႄႉ မုင်ႈမွင်းယူႇ ၵူႈၶမ်ႈၵူႈၶိုၼ်းၶႃႈ ပီႈၼႆႉ။ ၵုသူဝ်ႇမုၼ်ၵၢမ်ႇ ဢၼ်ၼွင်ႉယိင်းသႅင်ၼုမ်ႇ တေပဵၼ်ၵေႃႉဢၼ်တူၵ်းလိုၼ်း ဢၼ်ဝႃႈၼၼ်ႉၼႆႉ ၼွင်ႉယိင်းသႅင်ၼုမ်ႇ မၢတ်ႈဝူၼ်ႉထိုင်ၶႃႈ ပီႈၼႆႉ။ ၵမ်းၼႆႉ ဢမ်ႇဝူၼ်ႉၵေႃႈ ႁွတ်ႈမႃးထိုင်၊ ဢမ်ႇၶိုင်ၵေႃႈ ႁွတ်ႈမႃးၸူး။ ၼွင်ႉယိင်းသႅင်ၼုမ်ႇ ယွၼ်းသူးယူႇ ၵူႈၸဝ်ႉၼႂ်ဝၼ်းၶမ်ႈၵေႃႈၼႆႉ တွၼ်ႈတႃႇၽဝၸၢတ်ႈဢွၼ်ႇလႄႈပၢၼ်ၼႆႉ တွၼ်ႈတႃႇဝႃႈ တေၸမ်သေၸမ် ဢၼ်ဝႃႈၼၼ်ႉ ၼွင်ႉယိင်းသႅင်ၼုမ်ႇ ဢမ်ႇႁၼ်တၢင်းၶႃႈယဝ်ႉ ပီႈ။ လႆႈဝႃႈ ၽဝၸၢတ်ႈပၢၼ်ဢၼ်ႁႃသွင်ၵေႃႉ ပီႈလႄႈၼွင်ႉ ၵႆယဝ်ႉၵေႃႈ ၵႆထႅင်ႈ ၵႆႁၼ်တေႃႇၼမ်ႉလၢႆးသႅင်ၼုမ်ႇ ၼွင်ႉပေႃးႁႅင်ႈၶႃႈယဝ်ႉ ပီႈ။ ၵႂၢမ်းဢွၼ်ႇၶေႃႈၼိုင်ႈသွင်ၵမ်းၼႆႉ ၼွင်ႉယိင်းၶႂ်ႈသူင်ႇသင်ႇၼႄပီႈၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉၼႆႉ ၶႂ်ႈထွမ်ႇၶႃႈလႄႈ ပီႈလႄႈ။ လၢတ်ႈလႄႈ လၢတ်ႈလႄႈၼေႃႈ။ ၼႂ်းတီႈပီႈဢိူၺ်း ထွမ်ႇလိုဝ်ႈ ထွမ်ႇလိုဝ်ႈသူၺ်ႇ ထွမ်ႇလိုဝ်ႈ ထွမ်ႇလိုဝ်ႈသူၺ်ႇ ယိၼ်းဢဝ်လွႆးလွႆး မိူဝ်ႈၼႆႉၼေႃႈ ပီႈတေလၢတ်ႈၼႄ ၽႄပၢႆၼႄၵူၼ်းတဵမ်တၢင်းပွႆး တူဝ်သင်ဢသၢႆး ပႆထွမ်ႇငဝ်ႈငဵၼ်းပၢႆ။ ၼႆႉ ဢွင်ႇၶႄႇ ပီႈ ပီႈႁၵ်ႉၼွင်ႉ ၼွင်ႉႁၵ်ႉပီႈၼေႃႈ သမ်ႉမႃးသႅင်ၼုမ်ႇၼွင်ႉဢွၼ်ႇ တီႈသီလႆႈ ဢေႃႈ သမ်ႉမႃးၼွင်ႉ ဢေႇလႆႈ။ သၢႆႁၵ်ႉဢိူၺ်းပီႈ သၢႆႁၵ်ႉဢိူၺ်းပီႈ ၸိုဝ်ႈသဵင်ၼွင်ႉတၢႆပႅတ်ႈတဵမ် မိူဝ်ႈဝႃးမိူဝ်ႈသိုၼ်း ၼွင်ႉႁဝ်း သေၵေႃႈ ယူႇမၼ်ႈယူႇသေ ပီႈဢိူၺ်း ပီႈၵႃႈမီးသေၵေႃႈ ယူႇမၼ်ႈယူႇသေ ထၢၼ်ႇၼႄလိၼ် ထုင်ႉမိူင်းၼႆႉၼႆႉၵေႃႈၼေႃႈ ပီႈဢသၢၵ်ႈ။ ဢေႃႈ ၼွင်ႉႁတ်းၵိၼ်ထိုၵ်ႈမႄႈ ၵွမ်ႈပဵၼ်လုၵ်ႈပဵၼ်မေး။ ၽိတ်းယဝ်ႉ ၸွင်ႇႁူႉ ပေႃႈလုၵ်ႈသုင်လင် မီးတုမ်ႇပီႈၸၢႆးဢွင်ႇၶိူဝ်း ဢေႃႈ ၼေႃႈ။ ပီႈဝႃႈ သႅင်လိၵ်ႈၼႆႉ ၼွင်ႉဢိူၺ်းၼေႃႈ သႅင်လိၵ်ႈၼႆႉ ၼွင်ႉဢိူၺ်းၼေႃႈ မၢင်ပွၵ်ႈမႃးၼႆႉ ၼေႃႈ ၸၢတ်ႈပၢၼ်ပီႈတၢင်းၼွင်ႉ ၼေႃႈ ၸၢတ်ႈပၢၼ်တၢင်းပီႈ တီႈၼႆႈသင်ၸိူဝ်းမၼ်း မိူဝ်ႈတူဝ်ငၢႆႈပီႈတီႈယဝ်ႉ ဢလူဝ်ႇလွၼ်ႇ သွင်ပီႈတၢင်းၼွင်ႉ ပေႃးၶႂ်ႈယိုတ်းသုၵ်ႈတၢင်းလင်ၼႆ လူဝ်ႇဢွၼ်ႇ သွင်ပီႈတၢင်းၼွင်ႉ ပေႃးၶႂ်ႈယိုတ်းသုၵ်ႈတၢင်းလင်ၼႆ ပီႈဝႃႈ ပီႈဝႃႈၼေႃႈ။ ၼႆႉတႄႉ တႄႉၵေႃႈ လူဝ်ႇၶိုၼ်းၵေႃႈ ပဵၼ်ပီႈ ဢၼ်တၢင်းတႃ ၶၢဝ်ႇဢၼ်ၶၢင်ႈမႃးၶိုၼ်းၼႆႉ ပီႈၵဝ်ယၢင်ႈၵႂႃႇၵေႃႈ ၵႂႃႇၶႃႈလႄႈ ပီႈၸဝ်ႈ၊ ယၢင်ႈၵႂႃႇၵေႃႈ ၵႂႃႇၶႃႈလႄႈ ပီႈၸဝ်ႈ၊ ဢၼ်ပီႈပဵၼ်ဝႆႉမီးဝႆႉ တီႈၶၢင်ႈသင်ႇ ပီႈယႃႇဝူၼ်ႉၸွမ်းသင်။ ၼႂ်းတီႈၶၢင်ႈသင်ႇ ပီႈၸဝ်ႈယႃႇသေၵူဝ်ၵႂၢင်ႈ ဢၼ်ၼႃႈတွၼ်ႈႁဝ်း တႆးၶႃႈမႃးၵိူတ်ႇပီႈ သင်ၸိူဝ်ႉသႅင်ၼွင်ႉယိင်း ပီႈႁဝ်းတိုၵ်ႉမီး လွင်ႈတၢင်းမုင်ႈမွင်း ၼွင်ႉယိင်း ပီႈတေသိုပ်ႇတွင်း တိူင်ႇႁႃၼွင်ႉႁၢင်ႈၵူၺ်း။ ၼၼ်ႉလႄႈ တႄႉၵွၼ်ႇလူးပီႈ သမ်ႉမႃးပီႈၵဝ် တင်းၵဝ်တႄႉ တႄႉယူႇမႄႈ ၼႃႈပီႈၸဝ်ႈ ပီႈၸေႇ ယူႇၼႃႈပီႈ ဢၼ်ၼႆႉ သယႃႇ ပၼ်လုၵ်ႈယိင်း ယၢပ်ႇၸႂ်သုၵ်ႈႁၢင်ႈၵူၺ်း။ ၵေႃႈယႃႇၵေႃႈပဵၼ်ပီႈၼႃႈ ၵွႆးၵေႃႈပဵၼ်ပီႈၼႃႈ ဢၼ်ၼႃႈတွၼ်ႈသူတွၼ်ႈၼႃႈႁဝ်း တီႈလဝ်ႈ ၸိုင်ႁႂ်ႈပေႃးလႆႈပဵၼ်ၵူၼ်းၼေႃႈ ၼႆႉတႅၼ်းၼႃႈတေႃႇပႃႇ သဵင်ႁဵတ်းႁႂ်ႈဝၼ်းၼႃႈလင် ဢေႃႈ ပီႈၸဝ်ႈ ဢေႃႈ ၸိုင်ႁႂ်ႈၼေႃႈ ပီႈတၢင်းၼွင်ႉမႃးလႆႈထူပ်းတေႃႇ ၶၢမ်ႇဝႆႉဢမ်ႇထိုၵ်ႈပွင်ၽေႃႇ ပဵၼ်ၼႆႉတႅၼ်းၼႆႉ တွပ်ႇသဵင်ၼွင်ႉႁဵတ်းႁႂ်ႈႁၢင်ႈသူလႄႈၼေႃႈ။ ၼၼ်ႉလႄႈ တီႈၵၼ်လူင်ၶႄႇၵေႃႈ ပဵၼ်ပီႈၼႃႈ ပီႈယႃႇပေႁဵတ်းမိူၼ်ၼင်ႇ မူတ်ႉတႆႇၶေႃႈပႃႇလူင်ၼႃႈ ပီႈၼႃႈမူင်ႈတႆႇၶေႃႈပႃႇသၢတ်ႇဢႃႈ။ ပီႈႁၵ်ႉၵၼ်ၵေႃႈ ႁၵ်ႉၵၼ်ၵေႃႈ ယႃႇၽၢတ်ႇဢႃႈ။ ပီႈတႅပ်းသဵၼ်ႈၸႂ်သဵၼ်ႈၶေႃး တီႈၼႆႈၵႄႈၵၢင်ပီႈၵၢင်ၼွင်ႉ ႁႂ်ႈၶၢတ်ႇၶၢတ်ႇ ၵေႃႈၼႃႈႁဵတ်း ပီႈဢဝ်သၢၼ်သိၼ်သူၼ်ၼႃႈ။ ၶၢင်ႈသႂ်ႇၸဝ်ႈ မိူဝ်ႈၼၼ်ႉ ဢွင်ႇၶိုဝ်းပဵဝ်ၵေႃႈ တူၵ်းသႂ်ႇ ၼႃႈၼမ်ႉၵွင်ၶႆႈ သူၺ် ဢူဝ်း ၼွင်ႉမိူဝ်ႈၵႆႈၵႆႈ တီႈၼႆႈ သူၽႆးတွင်းထွမ်ႇသေ ၸၢႆးႁၵ်ႉလႆႈပီႈ ၸၢႆးႁၵ်ႉလႆႈပီႈ သူပီႈမီးၵေႃႈ တီႈၶေႃႈမႃးသၢဝ်း ပီႈႁဝ်းႁႂ်ႈပျေႃႇပျေႃႇ ဢၼ်တၼ်းၼွၼ်း သဵင်ၼွင်ႉႁဝ်းတီႈၼေႃႈ ပီႈၸဝ်ႈၵိုင်ႇတေ ဢေႃႈ ၼွင်ႉတွင်းတေ ဢမ်ႇတၼ်းတေ ၼႆၵေႃႈၼေႃႈ ၼွင်ႉတေၵႂႃႇႁဵတ်း တၢင်းပီႈ ယူႇမီးဝႆႉႁဵတ်းၼႆ ၵေႃႈပီႈၼေႃႈ။ ၼႆႉၵေႃႈ လွင်ႈၶႄႇၵေႃႈ ပဵၼ်ပီႈၼႃႈ ပီႈပၢၵ်ႇဝႃႈ မိူဝ်ႈ ၶႅၼ်းတေႃႈ ၼွင်ႉဢိူၺ်း လူၺ်ႈလႃႈ သွင်တႃတူၺ်းမႃး သွင်တႃမႃး လမ်သႃႇ ပီႈတူၵ်းၼေႃႈ။ ယၢမ်းၶႃႈ ဢဝ်လွင်ႈယူႇၽွင်ႈၽွင်ႈ ၼွင်ႉၼမ်ႉၵီႈပီႈတူၵ်း ပီႈၵေႃႈၶႃႈမႆႈ ႁိဝႃႈလိၼ်ၼုမ်ႇယိင်းၼွင်ႉသၼ်ႇၼႃႇတူၺ်း။ ၼၼ်ႉၼႄႇ ၶႃႈၵေႃႈပဵၼ်ပီႈၸဝ်ႈ ၶႃႈၵေႃႈပဵၼ်ပီႈၸဝ်ႈ ၼွင်ႉဢမ်ႇသၼ်ႇၶႃႈယဝ်ႉ ပီႈၼွင်ႉ ၼေႃႈ ၼွင်ႉဢမ်ႇသၼ်ႇၶႃႈယဝ်ႉ ပီႈၼွင်ႉ သၼ်ႇဢမ်ႇသၼ်ႇၵေႃႈ တေလႆႈမိူဝ်းဢွင်ႇၶိူဝ်းပီႈႁဝ်းၵေႃႈလႅဝ်ၵူၺ်း။ ၸၢႆးႁၵ်ႉပီႈ ၸၢႆးႁၵ်ႉပီႈ သူဝူၼ်ႉတူၺ်းႁႂ်ႈလႅင်းၼႃႇ သူဝူၼ်ႉတူၺ်းႁႂ်ႈလႅင်း လွင်ႈႁၵ်ႉ လွင်ႈတၢင်း လွင်ႈပဵၼ် ပီႈၸဝ်ႈ ဝၼ်းမိူဝ်ႈလႂ် တေဢၢင်ႈၶိုၼ်းတိတ်းၸၼ်ၶွပ်ႈပႃႇမီး ဢေႃႈ ၼွင်ႉတေဢၢင်ႈၶိုၼ်းတိတ်းၸၼ်ၶွပ်ႈပႃႇမီး မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၶႃႈမႃး ဢေႃႈ ၼွင်ႉတေလႆႈလွႆးၽႃႈတႃ သႃႇယႃႇတႃ လွၼ်ႉၼမ်ႉတေႃႇပီႈ လွၼ်ႉၼွင်ႉ လွၼ်ႉၼွင်ႉ လွၼ်ႉပိမ်ႇထိုၵ်းၺႃးၵၼ် ဢေႃႈ ပီႈသမ်ႉထိုၵ်းၺႃးၵၼ် ယဝ်ႉပီႈၼေႃႈ။ သဝၼ်ႇတီႈတီႈၵၼ်လူး ဢွင်ႇၶိုၼ်းသၢႆၵေႃႈပဵၼ်ပီႈ မႃးသရၼ်ႇၼိပ်ႉပၢၼ်ႇ ပီႈတေ ပႅတ်ႈႁဝ်းယဝ်ႉၶၢမ်ႇၵေႃႈပဵၼ်ပီႈၸဝ်ႈ ပႅတ်ႈႁဝ်းယဝ်ႉလဝ်ႈသင်တွင်းမၢႆ။ သင်ဝႃႈ သတ်းဢွၼ်ႇလႄႈပၢၼ်ၼႆႉ ပီႈၸဝ်ႈ ႁၵ်ႉသူႁၵ်ႉႁဝ်းၼႆႉ သႃႇယႃႇပဵၼ်ၼႃႇသေ သူဝႆႉၼေႃႈ ပီႈၸဝ်ႈ ဢၼ်လႆႈပဵၼ်ၵေႃႈပဵၼ်ပူၼ်ႉ ဢၼ်လႆႈႁဵတ်းၵေႃႈႁဵတ်းပူၼ်ႉ သႃႇယႃႇပဵၼ်ဝုၼ်ႇၸွမ်းႁဝ်း။ လႄႈႁၵ်ႉဢိူၺ်းပီႈ လႄႈႁၵ်ႉ ၸပၢၼ်လႄႈပီႈ သဵင်ၼွင်ႉႁိုဝ်လႆႈမႃးႁူမ်ႈမႃးပွင် ၼွင်ႉႁိုဝ်လႆႈမႃးႁူမ်ႈၵၼ် ၼွင်ႉၶိုၼ်ႈၵၼ်ၶိုၼ်ႈၵျွင်း ၼွင်ႉယိင်းပိမ်ႇလႆႈမႃးႁူမ်ႈလွင်ႈမွၵ်ႇဢႃႈ ၵိၵ်ႈႁူမ်ႈသူၵေႃႈၸႂ်ဝႆႉ ၼေႃႈ ဢထၢင်ႇဢွၼ်ႇ သဵင်ၼွင်ႉမီးဝႆႉတင်းၼမ်ၼေႃႈ ဢထၢင်ႇဢွၼ်ႇ သဵင်ၼွင်ႉမီးဝႆႉတင်းၼမ်ၼေႃႈ ပီႈၸဝ်ႈ ဢၼ်ၼႆႉတႄႉ ၶိုၼ်းၵေႃႈပဵၼ်ပီႈ ပေႃးဢွၼ်တွၼ်ႈတႃႇ ဢွၼ်တွၼ်ႈတီႈၵမ်းၼႆႉပီႈ ဢထၢင်ႇၼွင်ႉဢွၼ်ပိမ်ႇတႅၵ်ႇ ဢထၢင်ႇၼွင်ႉဢွၼ်ပိမ်ႇတႅၵ်ႇ သမ်ႉမႃးဢွင်ႇၶိူဝ်းပိမ်ႇလိူၵ်ႈသဵင်ၼွင်ႉၼႆႉၵေႃႈ ဢေႃႈ ပီႈလီမၼ်းသင်ႇသင်ႇတင်ႇသင်ႇသင်ႇၵေႃႈ ယူႇသင်ႇမႃးပျေႃႇၸွမ်းမႆႈတဵၼ်း ဢေႃႈ ပေႃးဝႃႈၼႆ ၶိုၼ်းထၢင်ႇႁဵတ်းမႃး။ သင်ဝႃႈ ၶႅၼ်းသႂ်ၵေႃႈ ပဵၼ်ပီႈမိူၼ်ၼႃႇ ဢၼ်ပီႈပဵၼ်မႄႈ ထၢင်ႇႁဵတ်းသၢဝ် သူၸၢင်ႈၺႃး ႁၢင်ႈလဵင်ႉပီႈႁၢင်ႈလၢင်း ႁၢင်ႈတင်းလုၵ်ႈယိင်း ပိူၼ်ႈဝၢင်းလႄႈ ၵၢင်ပွႆးယူႇပီႈၵၢင်ပွႆး။ ဢေႃႈ ပီႈၸဝ်ႈၼေႃႈ ၸၢတ်ႈပၢၼ်ၼႆႉ သဵင်ၼွင်ႉႁိုဝ်လႆႈပဵၼ်ၵေႃႉတွႆႇ ၵွင်ႉမိုဝ်းပီႈႁဝ်းၵေႃႈ ၵူၺ်းၵႃႈၼေႃႈ ၸၢတ်ႈပၢၼ်ၼႆႉ သင်ၸိူဝ်ႉသဵင်ၼွင်ႉလႆႈပဵၼ်လုၵ်ႈပႃး သင်တႄႉထုင်ႉမိူင်းၼႆႉမၼ်း ယႃႇ ယႃႇၶႃႈၼႆႉပီႈ သဵင်ၼွင်ႉတိုၼ်းဢဝ်လုၵ်ႈၸၢႆးၽႂ် ဢေႃႈ ၼွင်ႉတိုၼ်းဢဝ်လုၵ်ႈၸၢႆးၽႂ် ယဝ်ႉၼႃႇၼေႃႈ။ သင်ဝႃႈၼႆတႄႉ တီႈၵၼ်လူင်ၶိုၼ်းၵေႃႈပဵၼ်ပီႈ ၼွင်ႉပဵၼ်ၼၢင်းပဵၼ်ၵွင်ႉသွင်မင်ႇၵလႃႇ ၵေႃႈၸဵမ်သိတ်ႉၸႃႇႁူမ်ႈတင်း လူၼ်ႉၼႆႉလုၵ်ႈမႄႈပီႈၼႃႇပီႈၸဝ်ႈ ႁႂ်ႈပဵၼ်ၽူႈလီမႄႈ ႁႂ်ႈပဵၼ်ၽူႈလီမႄႈမၢၼ်ႇ ၵိုင်ႇ တီႈဝႃႈပီႈၸဝ်ႈ သိုင်ႁႂ်ႈပေႃးလႆႈ ၶိူဝ်းယႃႇပေၸၢင်ႈၼႃႇ ပီႈတေသႃႇ။ ႁႃမႃးၵေႃႈပဵၼ်ပီႈဢသၢဝ် ဢၼ်တွၼ်ႈႁဝ်းၼွင်ႉၼၢင်းလႄႈပဵၼ်ဢလၢင်းႁူမ်ႈသဝ်း ပီႈႁဝ်းယူႇပျေႃႇပျေႃႇ ပေႃးဝႃႈလႄႈမၼ်းသင်ႇသင်ႇ တၢင်းသင်ႇသင်ႇတေႃႇ ဢေႃႈ ၶွင်ၸွၵ်းလႄႈမၢၵ်ႇၵေႃႈ မီးထႅင်ႈယူႇယူႇၶမ်ႈ ၶိုၼ်းၼႃႇပီႈၼေႃႈ။ သတေႇၶႃႈၼႆႉ ပီႈၸၢႆးဢွင်ႇၶိူဝ်းၼႆႉ ၼွင်ႉယိင်းသႅင်ၼုမ်ႇၵေႃႈ တေလၢတ်ႈၼမ်ၵေႃႈ ပဵၼ်တၢင်းၶမ်ၸႂ်ပီႈဢိူၺ်း။ သမ်ႉဝႃႈ ပီႈတေၼႃႈႁိူၼ်းတႃယေး ပီႈဢဝ်လုၵ်ႈဢဝ်မေးပႅတ်ႈ ၼွင်ႉယိင်းသႅင်ၼုမ်ႇသေတႃႉၼႆၵေႃႈၼႆ သတွၼ်ႇလႄႈပၢၼ်ၼႆႉ တၢင်းၸူဝ်ႈတၢင်းၸၢတ်ႈပီႈ တႄႇမိူဝ်ႈၼွင်ႉယိင်းသႅင်ၼုမ်ႇ ပဵၼ်ၼႃႈႁိူၼ်းတႃယေး ပဵၼ်လုၵ်ႈပဵၼ်မေးပိူၼ်ႈသေလႄႈ ၶိုၼ်းၶၢၵ်ႈႁဵတ်းသၢဝ်ၼႆႉၼႆ ၼွင်ႉယိင်းသႅင်ၼုမ်ႇ ပႂ်ႉမုင်ႈမွင်းသူးတွင်း ႁႂ်ႈပေႃးလႆႈမႃးယူႇမိူင်းၵၢဝ်ၼႆႉၼႆ ပီႈဢိူၺ်း ဢမ်ႇလႆႈမႃးယူႇႁူမ်ႈႁွမ်းၸွမ်း ပီႈၸၢႆးဢွင်ႇၶိူဝ်းၶဝ်သေတႃႉၼႆၵေႃႈ ဢမ်ႇၵေႃႉၼိုင်ႈလႄႈၵေႃႉၼိုင်ႈၼႆ ပေႃးၼွင်ႉယိင်းသႅင်ၼုမ်ႇပဵၼ် ဢမ်ႇလႆႈမႃးပဵၼ်လုၵ်ႈပႂ်ႉလုၵ်ႈပၢၼ်ႈ ပီႈၼွင်ႉသင်တိူင်း ၼႂ်းဢိူင်ႇမိူင်းၵၢဝ်ၼႆႉၼႆ သတွၼ်ႇလႄႈပၢၼ်ၼႆႉ ၼွင်ႉယိင်းဢမ်ႇၸူးၶႃႈ ပီႈဢိူၺ်းၼႆ ဢမ်ႇလႆႈတေႁူမ်ႈၸွမ်းပီႈၼႆၵေႃႈ ၵေႃႉတၢင်းၼႃႈၼႆၵေႃႈ တေမီးထႅင်ႈယူႇၶႃႈ ပီႈၸၢႆးဢွင်ႇၶိူဝ်း။ ၸႂ်ႈတီႈ ၸႂ်ႈတီႈၼွင်ႉဢိူၺ်း။ ယၢမ်းလဵဝ်ၼႆႉ ပီႈၸၢႆးဢွင်ႇၶိူဝ်းၶဝ် ဝူၼ်ႉၽိတ်းဝူၼ်ႉၽူၼ်သေလႄႈၼႆႉ ဢမ်ႇၸၢင်ႈသုၵ်ႉ ဢမ်ႇၸၢင်ႈႁုၼ်ၶိုၼ်းၼႆ ၼွင်ႉယိင်းဢိူၺ်း။ ၼင်ႇၵႃႈ ၼွင်ႉမႃးပွႆးမႃးလၢမ်းၼႆ ၼွင်ႉၵေႃႈ မီးသူပ်းမီးၵႂၢမ်း ဢၼ်ႁႂ်ႈလိူၵ်ႈဢဝ်ၵဵဝ်ႇဢဝ်လႄႈ သႅင်မိူဝ်ႈၼႆႉ ပီႈၵေႃႈ တေမိူဝ်းယူႇၸွမ်းလုၵ်ႈၸွမ်းမေး ပီႈတၢင်းႁိူၼ်းတၢင်းယေးၼႃႇ ၼွင်ႉၼႃႇ ပျေႃႇၼႂ်းပွႆးၼႆႉၼႃႇ ၼွင်ႉၼႃႇ။